ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈၸဵတ်း ပီသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်မႃး 2569 ဝႃႇ၊ ပီတႆး 2122၊ ပီၵေႃးၸႃႇ 1387 ၶု၊ လိူၼ်သီႇတႆးလွင်ႈမႃး ဝႃႈလႆႈယူႇ 5 ၶမ်ႈ၊ ပီၶရိတ်ႉ ဝၼ်းထီႉ 7 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ပိူင်ၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်တွၼ်ႈၵၢၼ် ဢၼ်တီႈႁဝ်းလႆႈသပ်းလႅင်း လၢႆးၵျၢင်ႉတိုဝ်းၵမ် လၢႆးဝႆႉဝၢင်းၸႂ် ၶၢဝ်းယၢမ်း 2 ၼႃႇရီႇ 2 ၸူဝ်ႈမူင်း ၸဝ်ႉ တင်ႈတႄႇ 6 မူင်းပၢႆ 7 မိၼိတ်ႉ တေႃႇထိုင် 8 မူင်းပၢႆ 7 မိၼိတ်ႉ ၼႆႉၵေႃႈ တေပဵၼ် ၼင်ႈတြႃးယူႇ 2 ၸူဝ်ႈမူင်းတဵမ်တဵမ်ၼႃႇ တီႈႁူင်းထမ်း ထမ်ႇမယုင်ႇၼႃႇ ႁူင်းတြႃး တီႈဢၼ်ႁဝ်းလႆႈထွမ်ႇတြႃးလႄႈသင် တီႈဢၼ်ႁဝ်းလႆႈၼင်ႈ ၵမ်ႇမထၢၼ်းၼႃႇ။ ၵမ်ႇမထၢၼ်းၼႆႉ ပွင်ႇဝႃႈ ၵၢၼ်ႁဵတ်းၼႃႇ။ သမထၼႆႉ ၵၢၼ်လႆႈၽၢၼ်ႇ ဢၽိၺ်ႇၺၢၼ်ႇ၊ ပေႃးဝိပတ်ႉသၼႃႇသမ်ႉ ပဵၼ်ၵၢၼ်လႆႈမၵ်ႉလႆႈၽူဝ်ႇ။ ၵၢၼ်ၼႆႉ မၼ်းမီးသွင်ၵၢၼ် သမထလႄႈ ဝိပတ်ႉသၼႃႇ။ ၵူၺ်းၵႃႈ သမထၼႆႉ မၼ်းပဵၼ်ၶွင်ၵၢၼ်ၵိုၵ်းလူၵ်ႈၵမ်ႇၽႃႇ ႁဝ်းၵေႃႈယၢမ်ႈႁဵတ်းၵၼ်မႃးမူတ်းၼႃႇ။ ၵွပ်ႈၼၼ်လႄႈ ဢၼ်ႁဝ်းယၢမ်ႈႁဵတ်းၼႆႉၵေႃႈ ဢဝ်ဝႆႉဝၢင်းၽႃႈဝႆႉ၊ ႁဝ်းလူဝ်ႇႁဵတ်းဢၼ်ႁဝ်းဢမ်ႇပႆႇယၢမ်ႈႁဵတ်း ဢၼ်ႁဝ်းဢမ်ႇပႆႇယၢမ်ႈၵျၢင်ႉတိုဝ်းၵမ်။ ၵွပ်ႈၼၼ်လႄႈ ဢၼ်ႁဝ်းဢမ်ႇပႆႇယၢမ်ႈၵျၢင်ႉတိုဝ်းၵမ်ၼႆႉ ပိူၼ်ႈႁွင်ႉဝႃႈပဵၼ်သဵၼ်ႈတၢင်းမႂ်ႇ။ ၵေႃႉလႂ်ၵေႃႈ ယုမ်ႇယမ်ဝႃႈ ၶႂ်ႈလႆႈဢၼ်မႂ်ႇ မၼ်းၸင်ႇတေပူၼ်ႉလႆႈ။ ပေႃးဝႃႈယင်းတိုၵ်ႉပဵၼ်ၵဝ်ႇယူႇၵေႃႈ ပွင်ႇဝႃႈတိုၵ်ႉပၼ်ႇတူင်ႇ ထဝ်ႈပဵၼ်တၢႆ တေလႆႈႁႆႈလႆႈႁွင်ႉ တေလႆႈလူႉလႆႈတၢႆၼႆႉ ပေႃးတဵမ်ၵႂႃႇမူတ်း ၼႂ်းလူၵ်ႈလေႃးၵလူင်ၼႆႉ တႄႉသင်ၼႆ ၼမ်ႉႁူၼမ်ႉတႃ တီႈဢၼ်ႁဝ်းလႆႈလႆလႆႈႁွင်ႉ လႆႈၶီၸႂ်မွင်ၸႂ် လႆႈႁွင်ႉလႆႈႁႆႈၼႆႉ ၼမ်လိူဝ်သေမႄႈၼမ်ႉလူင်ႁႃႈမႄႈ၊ ၼမ်လိူဝ်သေမႄႈၼမ်ႉမႁႃႇသမုတ်ႉတရႃႇသီႇမႄႈ၊ မၼ်းတေၼမ်လိူဝ်ၼၼ်ႉထႅင်ႈဝႃႈ။ ပေႃးဝႃႈၸွမ်းသဵၼ်ႈတၢင်းၵဝ်ႇ ၵွပ်ႈၼၼ်ၼႆႉ ပေႃးႁဝ်းၶႂ်ႈပူၼ်ႉ ၶႂ်ႈဝႃႈၸွတ်ႇထိုင် တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆတႄႉၼႆႉ ႁဝ်းၵေႃႈလူဝ်ႇမႃးလိူၵ်ႈဢဝ်သဵၼ်ႈတၢင်းမႂ်ႇ တီႈဢၼ်ႁဝ်းယင်းဢမ်ႇပႆႇယၢမ်ႈႁဵတ်း။ ပေႃးႁဝ်းယၢမ်ႈႁဵတ်းၼႆတႄႉၵေႃႈ ႁဝ်းယၢမ်ႈၵျၢင်ႉတိုဝ်းၵမ်ၼႆတႄႉၵေႃႈ ႁဝ်းၵေႃႈၵႂႃႇၸွမ်းၽြႃးမူတ်းယဝ်ႉ၊ ၵႂႃႇၸွမ်းဢရိယႃႇၶဝ်မူတ်းယဝ်ႉ၊ ႁဝ်းၵေႃႈဢမ်ႇလႆႈမႃးထူပ်းၵၼ်ၼႃႇ၊ ဢမ်ႇလူဝ်ႇဢႃႈ ဢမ်ႇလူဝ်ႇႁဵတ်းဢဝ်ဢၵၢၼ်ၼႆႉ။ ၵွပ်ႈပိူဝ်ႈၼၼ် ႁႂ်ႈပွင်ႇၸႅင်ႈလႅင်းၸႂ်ဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ႁဵတ်းၵၢၼ်ပုၼ်ႈတႃႇတေဢမ်ႇလူဝ်ႇမီးၵၢၼ်ထႅင်ႈ ၵၢၼ်ဝိပသ်သၼႃႇၼႆႉ။ ပေႃးဢဝ်ၵၢၼ်တၢင်ႇၸိူဝ်ႉတၢင်ႇလွင်ႈဝႃႈတႄႉ ႁဵတ်းၵၢၼ်ၵေႃႈ လူဝ်ႇမီးၵၢၼ်ယူႇတိၵ်းတိၵ်း၊ ၵူၼ်းႁဝ်းတႄႉ လူဝ်ႇလႆႈမီးၵၢၼ်ယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်း။ ဝႃႈပဵၼ်မဵဝ်းႁိုဝ်ၵေႃႈ ပဵၼ်လႆႈႁဵတ်းၵၢၼ်မဵဝ်းၼၼ်ႉၼႃႇ။ ပဵၼ်သတ်ႉတဝႃႇၵေႃႈ ႁဵတ်းၵၢၼ်မိူၼ်ၼင်ႇသတ်ႉတဝႃႇ၊ ပဵၼ်ပဵတ်ႉတႃႇၵေႃႈ လူဝ်ႇႁဵတ်းၵၢၼ်ပဵတ်ႉတႃႇ၊ ပဵၼ်ဢသုရၵၢႆႇၵေႃႈ လူဝ်ႇႁဵတ်းၵၢၼ်ဢသုရၵၢႆႇ။ တူၵ်းၼႃးလၢႆးယူႇၼႆၵေႃႈ တေလႆႈႁဵတ်းၵၢၼ်ၼႃးလၢႆး၊ ႁဵတ်းၵၢၼ်ၸႂ်ႉၵၢမ်ႇ ဢၵုသူဝ်ႇၵၢမ်ႇ ပိူၼ်ႈႁွင်ႉဝႃႈ ၵၢၼ်ၵေႃႈဝႃႈ ၵၢမ်ႇၵေႃႈဝႃႈ။ ၵေႃႈပဵၼ်ၵူၼ်း ဢၼ်ႁဝ်းႁၼ်ၵူၼ်းၼၼ်ႉၼႃႇ ၵူၼ်းၵေႃႈမီးၵၢၼ်ယူႇဢႃႈ၊ ၵၢၼ်ဢၼ်ၼိုင်ႈၵေႃႈ ၵၢၼ်ဢၼ်ၼိုင်ႈဢႃႈ။ ပေႃးပဵၼ်ၽီလူး မီးယူႇႁႃႉ ၵၢၼ်မီးယူႇၼင်ႇၵဝ်ႇ၊ ၽီၵေႃႈမီးၵၢၼ်ၼင်ႇၵဝ်ႇ။ ႁိရိဢေႃးတပ်ႉပၼႆႉ ႁဝ်းတေလႆႈမီးပၢင်ၵုမ်ၵၼ် ၵူႈ 7 ဝၼ်း 7 ဝၼ်းၼႆႉ မီးပၢင်ၵုမ်ဢႃႈ ၽီၶဝ်ၼၼ်ႉ ပၢင်ၵုမ် ၵပ်းၵၢႆႇလူၺ်ႈလွင်ႈ ႁိရိဢေႃးတပ်ႉပၼၼ်ႉ။ ပေႃးတေႁဵတ်းၵၢၼ်ဢမ်ႇလီၼႆ လူဝ်ႇမေႃၵူဝ်မေႃဢၢႆဝႃႈ ၼႆၶဝ်တိူၼ်သတိၵၼ်ယူႇသေႇသေႇ။ တွင်းဝႃႈ ၽီၼႆႉ မၼ်းမီးၵူႈတီႈၵူႈတၢင်းဢႃႈ၊ ၽီတူၼ်ႈမႆႉတူၼ်ႈတွၵ်ႇ ႁွင်ႉဝႃႈ ရုၵ်ႉၶတေႇဝတႃႇ ၸိူဝ်းၼႆႉ ၽုမ်ႇမတေႇဝတႃႇၼႆႉ တီႈဢၼ်ဢုပ်ႉၼႂ်းလွႆၼႂ်းႁူၺ်ႈ ၸိူဝ်းၼႆႉ၊ ၼႃႇတီႇတေႇဝတႃႇၼႆႉ တီႈဢၼ်ပႂ်ႉၸွမ်းၼႃႈတီႈလၵ်းထၢၼ် ၸိူဝ်းၼႆႉ မီးယူႇၼင်ႇၵဝ်ႇ။ ၵူၺ်းၵႃႈ ၶဝ်မီးလွင်ႈတၢင်းဝီႇရိယ မီးလွင်ႈတၢင်းႁိရိဢေႃးတပ်ႉပ လူၺ်ႈမၢင်ၽဝ်ႇမၢင်ပွၵ်ႈၼႆႉ ၵူၼ်းႁဝ်းလႃႈလီႈ ၵႂႃႇတတ်းတူၼ်ႈမႆႉတူၼ်ႈတွၵ်ႇၸိူဝ်းၼႆႉ ၵႂႃႇယႃႉၵႂႃႇၵဝ်းထိူၼ်ႇပႃႇၸိူဝ်းၼႆႉ မၼ်းပဵၼ်တီႈယူႇတီႈသဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ၶဝ်ဢမ်ႇႁဵတ်းပၼ်ၵူၼ်းႁဝ်းလႆႈၼႆ ၵွပ်ႈပိူဝ်ႈၶဝ်မီးႁိရိဢေႃးတပ်ႉပ မီးလွင်ႈတၢင်းၵူဝ်တၢင်းဢၢႆဝႃႈ။ ပေႃးဝႃႈၶဝ်ႁဵတ်းပၼ်ၵူၼ်းတၢႆၼႆၵေႃႈလႆႈၼင်ႇၵဝ်ႇ၊ ပေႃးတၢႆယဝ်ႉၼႆ ၶဝ်သမ်ႉတေၵႂႃႇတူၵ်းၼရၢႆးၵမ်းလဵဝ်။ ယွၼ်ႉပိူဝ်ႈၼၼ်ၼႆ ၶဝ်ၵူဝ်လႄႈ ၶဝ်ၵေႃႈယိူၼ်ႉဢဝ်လႄႈ ဢမ်ႇႁဵတ်းပႅတ်ႈဝႃႈ။ တေႃႈၼင်ႇၽီၼႆႉၵေႃႈ ယင်းမီးၵၢၼ်ၽီၼင်ႇၵဝ်ႇ၊ ၵၢၼ်ထိင်းတူဝ်ထိင်းၸႂ် ၵၢၼ်တႃႇတေႁႂ်ႈၸဝ်ႈၵဝ်ႇၼၼ်ႉ ယူႇတၢမ်ၵုသူဝ်ႇၸဝ်ႈၵဝ်ႇ ၼင်ႇႁိုဝ်လႄႈ ၵုသူဝ်ႇမၼ်းတေဢမ်ႇသုတ်းဢမ်ႇသဵင်ႈ။ ၵွပ်ႈပိူဝ်ႈၽီၶဝ်ၼႆႉ ပေႃးၶဝ်တေတၢႆၼႆႉ မီးသၢမ်ပိူင်၊ ၼိုင်ႈ ဢသၢၵ်ႈသဵင်ႈဝႃႈ၊ သွင် ၵၢမ်ႇသုတ်းဝႃႈ၊ သၢမ် ဢႃႇႁႃႇရတၢင်းၵိၼ်ၶၢတ်ႇဝႃႈ။ မီးယူႇသၢမ်ပိူင်ၼႆႉဝႃႈ ပေႃးဢသၢၵ်ႈၶဝ်တေသုတ်းသဵင်ႈ။ ၵွပ်ႈၼၼ်ၵေႃႈ ယင်းတိုၵ်ႉလူဝ်ႇလႆႈမီးၵၢၼ်ယူႇ။ ပဵၼ်သၢင်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၶဝ်ၵေႃႈယူႇၼႂ်းပထမၸၼ်ႇ တုတိယၸၼ်ႇ ၸတုတ်ႉထၸၼ်ႇ တတိယၸၼ်ႇ ၸတုတ်ႉထၸၼ်ႇ ၶိုၼ်ႈၵႂႃႇတီႈပဵၼ်ရူႇပ ဢရူႇပ ၼေႇသၺ်ႇၺႃႇ ယသၺ်ႇၺႃႇ ယတၼ ၸိူဝ်းၼႆႉ မၼ်းၵေႃႈၵႂႃႇမီးၵၢၼ်တီႈၼၼ်ႈယူႇ၊ မီးၵၢၼ်တႃႇတေလႆႈတူၺ်းၸၢၼ်ႇသမႃႇပတ်ႉ တေလႆႈလဵင်ႉ ၵွပ်ႈပိူဝ်ႈၶဝ်ဢမ်ႇၵိၼ်ၶဝ်ႈၵိၼ်ၼမ်ႉၼႃႇ။ သၢင်ၶဝ်ၼၼ်ႉ ၶဝ်ၵိၼ်ၸၢၼ်ႇသမႃႇပတ်ႉၼႃႇ ၼင်ႈၼႆၵေႃႈ ယူႇၵႂႃႇၸိူင်ႉၼၼ် ၵေႃႈယင်းမီးၵၢၼ်ယူႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် မီးၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉဝႃႈ ဢၼ်ဢမ်ႇလူဝ်ႇမီးၵၢၼ်ထႅင်ႈ ပေႃးၸွတ်ႇထိုင်တီႈၼိပ်ႉပၢၼ်ႇ တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼၼ်ႉၼႆၵေႃႈ ဢမ်ႇမီးဝႃႈ ၵၢၼ်တႃႇတေ လိူဝ်သေတီႈၼိပ်ႉပၢၼ်ႇၼႆႉ ဢမ်ႇမီးတီႈလႂ်ဝႃႈ။ လိူဝ်သေၼၼ်ႉ ၽဝၼႂ်း 31 ၶူင်းၼႆႉ တိုၵ်ႉမီးၵၢၼ်ယူႇ၊ တိုၵ်ႉမီးၵၢၼ်ႁဵတ်းယူႇ။ ၵၢၼ်တႃႇတေထိင်းသိမ်း တီႈဢၼ်တူဝ်ၸဝ်ႈၵဝ်ႇ လႆႈႁပ်ႉဝႆႉၽွၼ်းလီ၊ ပေႃးၵႂႃႇယူႇၼႂ်းမိူင်းၽီမိူင်းသၢင်ၵေႃႈ လႆႈႁပ်ႉၽွၼ်း ၵုသူဝ်ႇလီ ႁွင်ႉဝႃႈ ၽွၼ်းဢၵျူဝ်း ဢၼ်တူဝ်ၸဝ်ႈၵဝ်ႇ လႆႈႁဵတ်းဝႆႉလွင်ႈလီၼႆႉ လႆႈၵႂႃႇၸၢမ်း ဢၼ်လွင်ႈႁဵတ်းလွင်ႈတၢင်းမိူဝ်ႈၵေႃႈ တေလႆႈၶၢမ်ႇ။ ဢၼ်ၼႆႉ ပွင်ႇဝႃႈပဵၼ်ၵၢၼ်ႁႂ်ႈသဵင်ႈဢႃႈ။ ၵၢၼ်ဢၼ်သႂ်ႇသူပ်းသႂ်ႇတွင်ႉၸိူဝ်းၼႆႉ ၵၢၼ်ဢၼ်ပတ်းပတ်းၽဵဝ်ႈၽဵဝ်ႈ ၵၢၼ်ဢၼ်ပွတ်ႈသုၵ်ႈသီ ႁူဝ်း သၵ်ႉၸိူဝ်းၼႆႉ ၵၢၼ်ႁဝ်းၵူႈဝၼ်းၵေႃႈမီးယူႇၼႃႇ။ တိုၼ်ႇၸဝ်ႉမႃး လူဝ်ႇသုၵ်ႈၼႃႈသီၶဵဝ်ႈ လူဝ်ႇၶဝ်ႈႁွင်ႈၼမ်ႉႁွင်ႈသူမ်ႈ ထိုင်ၶၢဝ်းယၢမ်းမႃး လူဝ်ႇၵိၼ် လူဝ်ႇသႂ်ႇ ပေႃးယၢၵ်ႇၼမ်ႉၵေႃႈ လူဝ်ႇၵိၼ်။ ၼၼ်ႉၵေႃႈ ပွင်ႇဝႃႈ ၵၢၼ်တႃႇတေၵိၼ် တႃႇတေပတ်းပူလုမ်းလႃးၸဝ်ႈၵဝ်ႇ တႃႇတေသၵ်ႉသိူဝ်ႈၽႃႈၶူဝ်းလဵင်း တႃႇတေပတ်းတီႈယူႇတၼ်းသဝ်းၸဝ်ႈၵဝ်ႇၼႆႉ လွင်ႈဝႃႈပဵၼ်ၵၢၼ်သေသေ ၵမ်းၼႆႉ ၵၢၼ်တီႈဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ် ႁဵတ်းၵၢၼ်ပုၼ်ႈတႃႇတေဢမ်ႇမီးၵၢၼ်ထႅင်ႈ။ ဢၼ်ၼႆႉၵေႃႈ ပေႃးဢမ်ႇမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈတႄႉ ႁဝ်းၵေႃႈဢမ်ႇပႆႇလႆႈထွမ်ႇလႆႈယိၼ်းႁေပွၵ်ႈဢႃႈ။ ဢၼ်ႁဝ်းႁဵတ်းယူႇ သမ်ႉဝႃႈႁဵတ်းယဝ်ႉ ၵၢၼ်မၼ်းၸၢင်ႈမေႃသုတ်းမေႃသဵင်ႈၼၼ်ႉၼႃႇ ပိူၼ်ႈႁွင်ႉဝႃႈ ပေႃးဢဝ်ၼႂ်းပႃႇလိႁွင်ႉဝႃႈ ၵိတ်ႉၸႃႉၼႃႇ။ ၵူၺ်းၵႃႈ တႃႇတေႁဵတ်းၵၢၼ်ႁႂ်ႈမၼ်းပေႃးသုတ်းပေႃးသဵင်ႈၼၼ်ႉၼႆၵေႃႈ ၼိုင်ႈ ၽႃႇဝၼႃႇၵိတ်ႉၸႃႉ၊ သွင် တသၼၵိတ်ႉၸႃႉ၊ သၢမ် ပႃႇၼၵိတ်ႉၸႃႉ၊ သီႇ သၸီႇၵရၼၵိတ်ႉၸႃႉ။ ပဵၼ်ၵၢၼ်ႁဵတ်းယူႇသၢမ်ပိူင်၊ ၵၢၼ်ဢၼ်ႁပ်ႉပူၺ်ၼၼ်ႉၼိုင်ႈပိူင်။ ဢၼ်ၸၢမ်ႇၸႃး လွင်ႈဢၵျူဝ်းၽွၼ်းလီၼႆႉ ႁွင်ႉဝႃႈ သၸီႇၵရၼၵိတ်ႉၸႃႉၼႆႉ မၼ်းပဵၼ်ၽွၼ်းၶွင်ဢၵျူဝ်း ဢၼ်ၵၢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉ။ ပိူင်တႅၵ်ႈမၼ်းၵေႃႈ မိူၼ်ႁဝ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးၼၼ်ႉၼႃႇ။ မိူၼ်ႁဝ်းၵႂႃႇပုၵ်ႇၼႃး ႁဝ်းဢဝ်ၼမ်ႉၶဝ်ႈ ပေႃးထိုင်ၶၢဝ်းယၢမ်း လူဝ်ႇဢဝ်ၼမ်ႉၶဝ်ႈ လိူၼ် 5 လိူၼ် 6 လိူၼ် 7 မႃးၸိူင်ႉၼႆ ႁဝ်းၼႅတ်ႈဢဝ်ၼမ်ႉၶဝ်ႈ ၵွပ်ႈပိူဝ်ႈ ပေႃးၶဝ်ႈယဝ်ႉ လိၼ်မၼ်းတေယွႆႈမႃး လိၼ်မၼ်းတေၸမ်ႉမႃးၼႆၵေႃႈ ႁဝ်းၵႂႃႇထႆၵေႃႈ မၼ်းငၢႆႈၼၼ်ႉၼႃႇ။ ပေႃးထႆယဝ်ႉၼႆၵေႃႈ ဢဝ်ၼမ်ႉၶဝ်ႈဝႆႉ ယဝ်ႉၵေႃႈဢဝ်ဝၢၼ်ႇၵႃႈဝႆႉ။ ပေႃးၵႃႈမၼ်းယႂ်ႇမႃး သမ်ႉလူဝ်ႇပုၵ်ႇလူဝ်ႇသွမ်ႈ လူဝ်ႇလႆႈလုမ်းလႃးမၼ်း တေႃႇထိုင်မၼ်းပေႃး 2 လိူၼ် 3 လိူၼ်မႃးၼႆ ပေႃးမၼ်းမၢၵ်ႈမႃး သႂ်ႇၼမ်ႉပၼ်မၼ်း တေႃႇထိုင်မၼ်းပေႃးထိုင်ၶၢဝ်းယၢမ်းလူဝ်ႇပၢတ်ႇ။ ပေႃးပၢတ်ႇယဝ်ႉၼႆ မိူၼ်ၼင်ႇဢၼ်ႁဝ်းမႃးႁဵတ်းၵၢၼ်တြႃးသွၵ်ႈႁႃယူႇၼႆႉၼႆၵေႃႈ မိူၼ်ၼင်ႇႁဝ်းတိုၵ်ႉပပ်ႉၼႂ်းၽႅၼ်ႇလိၼ်လႄႈ ဢဝ်ၼမ်ႉတိုၵ်ႉသႂ်ႇ ၼမ်ႉႁႂ်ႈမၼ်းပေႃးယွႆႈ ႁႂ်ႈမၼ်းပေႃးၵႂႃႇလႆႈလူမ်လႆႈ ႁႂ်ႈမၼ်းပုၵ်ႇၸိူဝ်ႉပုၵ်ႇၽၼ်းလႆႈ ႁႂ်ႈမၼ်းပေႃးမၢၵ်ႈ ထိုင်ပေႃးမီးမႃးၼၼ်ႉ။ ၵမ်းၼႆႉ ပေႃးမၼ်းမၢၵ်ႈမီးမႃးယဝ်ႉၼႆ ႁဝ်းလုမ်းလႃးတူၼ်မၼ်း ႁဝ်းလုမ်းလႃးတူဝ် လုမ်းလႃးၸႂ်ၼႆႉ ၼင်ႇႁိုဝ်လႄႈ မႅင်းတေဢမ်ႇမႃးယႃႉမႃးၵဝ်း ၼင်ႇႁိုဝ်လႄႈ ၼူၵ်ႉတေဢမ်ႇမႃးယႃႉမႃးၵိၼ်ပႅတ်ႈ ၼင်ႇႁိုဝ်လႄႈ ၵိလေႇသႃႇၼႆႉ မၼ်းတေဢမ်ႇတိုတ်ႉၸၼ်ၵၼ်ၵႂႃႇၼၼ်ႉ ၶိုဝ်းႁဝ်းပေႃးလႆႈလုမ်းလႃးတူၼ်ႈၶဝ်ႈၼႆႉလီလီ ထိုင်တီႈလုမ်းလႃးတူၼ်ႈၶဝ်ႈၼႆႉလီလီ ထိုင်တီႈသုၵ်းမၢၵ်ႈမႃးယဝ်ႉၼႆၵေႃႈ တေလႆႈဢဝ်ၶဵဝ်ပၢတ်ႇၼႆသင် ဢဝ်ၸၢၵ်ႈပၢတ်ႇၼႆသင် ၸင်ႇဝႃႈ လွင်ႈၽႃႇဝၼႃႇၵိတ်ႉၸႃႉၼၼ်ႉၼႆႉၵေႃႈ မိူၼ်ၼင်ႇႁဝ်းႁၢင်ႈႁႅၼ်းဢွင်ႈတီႈ တႃႇတေပုၵ်ႇသွမ်ႈဝႆႉ။ တသၼၵိတ်ႉၸႃႉၼၼ်ႉၵေႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ၼင်ႇႁိုဝ်လႄႈ ပိင်ႇၺႃႇ တၢင်းႁူႉတၢင်းမေႃၼႆႉ မၼ်းတေၵိူတ်ႇၶိုၼ်ႈ ၼင်ႇႁိုဝ်လႄႈ သိၼ်ၼႆႉတေသႂ် ၼင်ႇႁိုဝ်လႄႈ ၸႂ်ၼၼ်ႉတေၼိမ် ၼင်ႇႁိုဝ်လႄႈ ၺၢၼ်ႇပိင်ႇၺႃႇၼၼ်ႉတေၵိူတ်ႇၼႆၵေႃႈ ႁဝ်းတေလႆႈလုမ်းလႃးတူၼ်ႈ တေလႆႈလုမ်းလႃးဢွင်ႈတီႈ တီႈဢၼ်ႁဝ်းလႆႈႁဵတ်းလႆႈပုၵ်ႇလႆႈသွမ်ႈဝႆႉၼၼ်ႉ ၼင်ႇႁိုဝ်လႄႈ ၶဝ်ႈၼႆႉမၼ်းတေဢမ်ႇပႅတ်ႈလွၵ်ႇပႅတ်ႈလၢႆ ၼင်ႇႁိုဝ်လႄႈ ၼူၵ်ႉၵႃတေဢမ်ႇမႃးယႃႉမဝ်းၵိၼ်ၵၼ်။ ၸႂ်ႁိုင်ပဵၼ်ပုင်ႇမၢၼ်ႇ ၼမ်ႉၵဝ်ႉပီလႄႈသင် ၽူၼ်ၵၢင်ပီလႄႈသင် ၽူၼ်ပၢႆပီလႄႈသင်ၼႆႉ ပေႃးမၼ်းတဵမ်ထူၼ်ႈလီငၢမ်းယဝ်ႉၼႆၵေႃႈ ၵွပ်ႈပိူဝ်ႈဢၵျွင်းဢၼ်မၼ်းၸၢင်ႈမႃးယႃႉမႃးၵဝ်း ႁဵတ်းႁႂ်ႈတူၼ်ႈၶဝ်ႈၼၼ်ႉပိၼ်ႈလူမ်ႉလႄႈသင် ႁဵတ်းႁႂ်ႈတူၼ်ႈၶဝ်ႈၼၼ်ႉ ဢမ်ႇမၢၵ်ႈလႄႈသင်ၸိူဝ်းၼႆႉ ႁဵတ်းႁႂ်ႈတူၼ်ႈၶဝ်ႈၼၼ်ႉ ၸၢင်ႈမီးၼူမီးၼူၵ်ႉမီးၵႃမႃးယႃႉၵိၼ်ၸိူဝ်းၼၼ်ႉလႄႈသင် ႁဝ်းၵေႃႈႁၢင်ႈႁႅၼ်းဝႆႉ။ ၵွပ်ႈပိူဝ်ႈသင်ပဵၼ်ဢၵျွင်းမၼ်း ၵွပ်ႈပိူဝ်ႈၼိုင်ႈ မၼ်းၶၢတ်ႇၼမ်ႉ။ ပေႃးမၼ်းဢမ်ႇလႆႈၵိၼ်ၼမ်ႉၼႆၵေႃႈ ၶဝ်ႈမၼ်းဢမ်ႇမၢၵ်ႈ။ သွင်မႃးၼႆႉ ဢေႃးၸႃႇမၼ်းဢမ်ႇသႂ်ႇၵေႃႈ မၼ်းဢမ်ႇၶိုၼ်ႈ။ သီႇမႃးၼႆႉ ပေႃးဢမ်ႇမေႃလုမ်းလႃးၼႆႉ ပဵၼ်မႅင်းၼႆၸိူဝ်းၼႆႉ ပဵၼ်ၼူၼႆၸိူဝ်းၼႆႉ ပဵၼ်ၵႃၼႆၸိူဝ်းၼႆႉၼႆၵေႃႈ ၸၢင်ႈမေႃမႃးယႃႉ။ လၢႆးယႃႉမၼ်းၼႆႉ မၼ်းမီးၼမ်ၼႃႇ။ ထိုင်တီႈႁဝ်းလုမ်းလႃး ႁူႉၸၵ်းႁဵတ်ႇႁၢၵ်ႈဢဝ်ဢၵျွင်းမၼ်းယဝ်ႉၼႆၼႆႉ ႁဝ်းၵေႃႈႁူႉၸၵ်းလီလီ ဢၼ်ၸၢင်ႈမႃးယႃႉၶဝ်ႈႁဝ်းၼႆႉပဵၼ်သင်။ ပေႃးႁူႉႁၼ်တၼ်းၸွမ်းလီလီယဝ်ႉၼႆၵေႃႈ ႁဝ်းလုမ်းလႃးထိုင်တီႈထိုင်တၢင်း ထိုင်တီႈမၼ်းပေႃးမၢၵ်ႇလိူင်မႃးယဝ်ႉၼႆ ထိုင်တီႈမၼ်းပေႃးသုၵ်း ထိုင်တီႈထိုင်တၢင်းမႃးယဝ်ႉၼႆၵေႃႈ ႁဝ်းၸင်ႇတေႁႃၶၢဝ်းယၢမ်းလူဝ်ႇပၢတ်ႇဢႃႈ ၵမ်းၼႆႉ။ လွင်ႈတၢင်းပၢတ်ႇၼႆႉပဵၼ်သင်၊ လွင်ႈတၢင်းဢၼ်ႁဝ်းလူဝ်ႇဢဝ်ၶဵဝ်းပၢတ်ႇၼႆသင် လူဝ်ႇဢဝ်ၸၢၵ်ႈပၢတ်ႇၼႆသင်ၼႆႉ ပိူၼ်ႈႁွင်ႉဝႃႈ ပႁႃႇၼၵိတ်ႉၸ။ ပၢတ်ႇၶဝ်ႈမႃး ၵွင်ဝႆႉတီႈၵွင်လႄႈသင် ပေႃႉဝႆႉလႄႈသင် တၢၵ်ႇႁႅင်ႈယဝ်ႉၵေႃႈ ႁႂ်ႈပေႃႉၶဝ်ႈသႂ်ႇယေးၼၼ်ႉလႄႈသင် ဢၼ်ၼႆႉႁွင်ႉဝႃႈပဵၼ်ပႁႃႇၼၵိတ်ႉၸ။ သၸိၵရၼၵိတ်ႉၸၼႆႉၸိုင် ပေႃးပေႃႉၶဝ်ႈယေးယဝ်ႉၵေႃႈ မၼ်းၶဝ်ႈၼႆႉ မၼ်းမီးၼႂ်းၶဝ်ႈ မီးၼႂ်းယုင်ႇၼႂ်းယေးယဝ်ႉၵေႃႈ ႁဝ်းလူဝ်ႇမိူဝ်းသီလူဝ်ႇၵိၼ်ၵၼ် မိူၼ်ၼၼ်ၼင်ႇၵဝ်ႇ။ ၵၢၼ်တီႈဢၼ်ႁဝ်းႁဵတ်းတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းမႃးတႅၵ်ႈၼိူင်း လွင်ႈဢၼ်ႁဝ်းပုၵ်ႇၶဝ်ႈလႄႈသင် ဢၼ်ႁဝ်းပုၵ်ႇၽၵ်းယိူဝ်ႈၼၢင်းၶဵဝ်လႄႈသင် ၸိူဝ်းၼႆႉ ထိုင်တီႈလႆႈႁပ်ႉၽူၼ်ဢၵျူဝ်းမၼ်းၼၼ်ႉၼႆ ႁွင်ႉဝႃႈ သၸိၵရၼၵိတ်ႉၸ။ ႁဝ်းလူဝ်ႇၵႂႃႇသီလူဝ်ႇမၼ်းၼိုင်ႈဢေႃႈ လူဝ်ႇဢဝ်မႃးတူမ်ႈၼႆ ႁႂ်ႈမၼ်းသုၵ်းၵေႃႈ လႆႈၵိၼ်ၶဝ်ႈ ဢၼ်ၼၼ်ႉၼႃႇ ပဵၼ်ၽူၼ်ဢၵျူဝ်း ဢၼ်ႁဝ်းလႆႈပုၵ်ႇၶဝ်ႈ။ ၵေႃႈၼႆ ၽူၼ်ဢၵျူဝ်း တီႈဢၼ်ႁဝ်းလႆႈႁဵတ်းၵၢၼ်တြႃးၼၼ်ႉၼႆၵေႃႈ မၼ်းၵေႃႈမီးမိူၼ်ဢၼ်ႁဝ်းပုၵ်ႇၶဝ်ႈၼင်ႇၵဝ်ႇ။ ဢၼ်ႁဝ်းမႃးၼင်ႈလပ်းတႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ဢၼ်ႁဵတ်းႁႂ်ႈႁဝ်းၵူဝ် ႁဵတ်းႁႂ်ႈႁဝ်းႁႄ ႁဵတ်းႁႂ်ႈႁဝ်းယၢၼ်ၼၼ်ႉ ႁဵတ်းႁႂ်ႈႁဝ်းပၢႆႈမၼ်း ၵူႈၶိင်ႇၵူႈၶၢဝ်းယၢမ်းၼၼ်ႉ တီႈတႄႉ သႅင်လီၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းဢႃႈ။ ၵူၺ်းၵႃႈ ႁဝ်းသမ်ႉၶိုင်ပွင်ၵၢၼ်ၶႂ်ႈပၢႆႈမၼ်းယူႇတိၵ်းတိၵ်းၼၼ်ႉၼႃႇ။ ၵူၺ်းၵႃႈ ဢၼ်လီၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ၼႆႉ ႁဝ်းသမ်ႉဢမ်ႇႁူႉ။ ၵွပ်ႈပိူဝ်ႈႁဝ်းဢမ်ႇႁူႉၼႆ ႁဝ်းၵေႃႈပၢႆႈႁႃလွၵ်းလၢႆး ၵူႈၸိူဝ်ႉၵူႈသမ်ႇသႅၼ်းပိူင်။ မၢင်ၵေႃႉ ပိုင်ႈဢိင်လိူဝ်သေ တႃႇၼလႄႈ ပၢႆႈၵႂႃႇ၊ မၢင်ပွၵ်ႈၵေႃႈ ပိုင်ႈဢိင်လိူဝ်သေ သိၼ်သီႇလလႄႈ ပၢႆႈၵႂႃႇ၊ မၢင်ပွၵ်ႈၵေႃႈ ပိုင်ႈဢိင်လိူဝ်သေ သမထ ဝႆႉၸႂ်ပဵၼ်ဢုပဵၵ်ႉၶႃႇလႄႈ ပၢႆႈၵႂႃႇ ၸိူင်ႉၼႆ။ ဢၼ်ၼႆႉၵေႃႈ မၼ်းၵေႃႈမီး မၼ်းၵေႃႈပေႃႇ မၼ်းၵေႃႈၵိူတ်ႇပဵၼ်မႃးၸိူင်ႉၼၼ်။ ၵွပ်ႈပိူဝ်ႈႁဝ်းႁႃလွၵ်းလၢႆးပၢႆႈယူႇတိၵ်းတိၵ်းလႄႈ မၼ်းယဝ်ႉၵၢၼ်သေပွၵ်ႈ။ တၢႆပဵၼ်ၵူၼ်းၵေႃႈလီ တၢႆပဵၼ်ၽီၵေႃႈလီ တၢႆပဵၼ်သၢင်ၵေႃႈလီၼႆႉ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉၼႆႉ တႃႇတေပွၵ်ႈၶိုၼ်းမႃးပဵၼ်ၵူၼ်းမီးၼိုင်ႈၵေႃႉ။ လိူဝ်သေၼၼ်ႉၼႆႉ ပွၵ်ႈၶိုၼ်းႁိူၼ်းၵဝ်ႇ ဢပႄႇသီႇၽုမ်ႇမိ သဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးၵၢၼ်ႁဝ်းဢမ်ႇပႆႇယဝ်ႉတူဝ်ႈ ဢမ်ႇပႆႇထိုင်တီႈထိုင်တၢင်းတႄႉၼႆၵေႃႈ ႁဝ်းတေလႆႈပွၵ်ႈႁိူၼ်းၵဝ်ႇတီႈလဵဝ် တေလႆႈၶၢမ်ႇ ဢၵျွင်းဢၼ်ႁဝ်းလႆႈႁဵတ်းၽိတ်းဝႆႉၼၼ်ႉ တိုၼ်းတေလႆႈၵႂႃႇၶၢမ်ႇမၢၼ်ႇမၢၼ်ႇ။ ၵွပ်ႈပိူဝ်ႈၵုသူဝ်ႇသုတ်းသဵင်ႈယဝ်ႉၼႆလႄႈ ဢၵုသူဝ်ႇၼႆႉ မၼ်းတေၽုတ်းမႃး။ ဢၼ်ႁဝ်းလႆႈႁဵတ်းမိူၵ်ႈႁဵတ်းလိူင်ႈဝႆႉ ႁဝ်းဢမ်ႇႁူႉၼႃႇ။ လၢႆၽဝၸၢတ်ႈပၢၼ် ဢၼ်ႁဝ်းလႆႈႁဵတ်းဝႆႉၼႆႉ မၼ်းဢမ်ႇမီးၽႂ်လွတ်ႈလႆႈ။ ၵူၼ်းႁဝ်းၵိူတ်ႇမႃးၼႆႉ မိူၵ်ႈၵၼ်ၵူႈၵေႃႉ။ ပေႃးႁဝ်းလီတႄႉ ႁဝ်းၵႂႃႇၸွမ်းၽြႃးမူတ်းယဝ်ႉ။ ၵွပ်ႈပိူဝ်ႈႁဝ်းယင်းတိုၵ်ႉမိူၵ်ႈတိုၵ်ႉလိူင်ႈယူႇၼႆႉ ႁဝ်းယင်းတိုၵ်ႉၶွင်ႈၶမ်ဝႆႉယူႇ ၼႂ်းလေႃးၵလူင်ၼႆႉ။ ၵွပ်ႈပိူဝ်ႈၼၼ် ၵၢၼ်ဢၼ်ဝႃႈၼၼ်ႉ ပေႃးႁဝ်းဢမ်ႇႁဵတ်းႁႂ်ႈမၼ်းသုတ်းမၼ်းသဵင်ႈ ႁဵတ်းထိုင်တီႈထိုင်တၢင်းၼႆၵေႃႈ မၼ်းဢမ်ႇယဝ်ႉဢေႃႈပွၵ်ႈဢႃႈ။ ၵိူတ်ႇမႃးၵေႃႈ တေလႆႈမႃးၸႂ်ႉယူႇၵၢၼ်တိၵ်းတိၵ်းၼၼ်ႉၼႃႇ။ တေလႆႈမႃးႁပ်ႉၶၢမ်ႇ လွင်ႈဢၵျူဝ်းၵၢၼ်ဢၼ်ဢမ်ႇလီၼၼ်ႉတိၵ်းတိၵ်း၊ ၵၢၼ်မိူၵ်ႈၵၢၼ်လိူင်ႈ ၵၢၼ်ႁဝ်းလႆႈႁဵတ်းဢၵုသူဝ်ႇဝႆႉတင်းၼမ်ၼၼ်ႉၼႆႉၵေႃႈ တေပွၵ်ႈၶိုၼ်းမႃးႁႃႁဝ်းသဵင်ႈသဵင်ႈ။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ မၼ်းပေႉလီၵူဝ်ၼႃႇ။ မၼ်းလီၵူဝ်ၼႃႇ။ ၵွပ်ႈပိူဝ်ႈသင်ၼႃႇ မၼ်းဢမ်ႇၸႂ်ႈဝႃႈပဵၼ်ၵႂၢမ်းၽႂ်လၢတ်ႈဝႆႉၼႆႉ ပဵၼ်ၽြႃးပဵၼ်ၸဝ်ႈႁဝ်းၵေႃႈ ၵူဝ်ပႆလႄႈလၢတ်ႈၵမ်းလဵဝ်။ မၼ်းငၢႆႈငၢႆႈၼၼ်ႉၼႃႇ တႃႇတေၵိူတ်ႇပဵၼ်ၵူၼ်းၼႆႉ မၼ်းယၢပ်ႇဝႃႈယၢပ်ႇ။ လိူဝ်သေၼၼ်ႉၼႆႉ ဢၼ်ၵႂႃႇငၢႆႈလိူဝ်ပိူၼ်ႈၼၼ်ႉ မၼ်းလူင်းတၢင်းတႂ်ႈၼႆႉ ငၢႆႈလိူဝ်ပိူၼ်ႈၼႃႇ။ မိူၼ်ၼင်ႇမၢၵ်ႇႁိၼ်ၼႃႇ ပေႃးဝိုတ်ႉတူၵ်းၼမ်ႉၵေႃႈၸူမ်ဢႃႈ။ တေဢဝ်ၶိုၼ်ႈမႃးၼႆႉ မၼ်းငၢႆႈငၢႆႈၼႆႉ။ ၵူၼ်းႁဝ်းဢၼ်ဝႃႈၼႆႉ မိူၼ်ၼၼ်ၼင်ႇၵဝ်ႇ။ တႃႇတေႁဵတ်းႁႂ်ႈတိုတ်ႉႁႂ်ႈတူဝ်ၸႂ်ႁဝ်းၶိုၼ်ႈမႃးၼႆႉ ပဵၼ်ဢၼ်ယၢပ်ႇတႄႉတႄႉ။ ၸွင်ႇဝႃႈမၼ်းမိူၼ်ၵူၼ်းလူင်းလွႆၼႆႉၼႃႇ မၼ်းဝႆး၊ ၵူၼ်းၶိုၼ်ႈလွႆၼႆႉသမ်ႉထိူင်း၊ ၵူၺ်းၵႃႈယၢပ်ႇယူႇ ႁိူဝ်ႉယူႇ ၵူၺ်းၵႃႈမၼ်းထိူင်း၊ ၵူၺ်းၵႃႈပေႃးၵႂႃႇလွႆးလွႆးၵေႃႈႁွတ်ႈယူႇ ထိုင်ပၢႆမၼ်း မိူၼ်ႁဝ်းၶိုၼ်ႈထမ်ႈၼၼ်ႉၼႃႇ။ ပေႃးၶိုၼ်ႈၵႂႃႇလွႆးလွႆးၵေႃႈထိုင်ၼင်ႇၵဝ်ႇ၊ ပေႃးႁဝ်းဢမ်ႇၶိုၼ်ႈၼႆႉ ၸၢင်ႈႁဵတ်းႁိုဝ်လႃႇ။ မိူၼ်ၼၼ်ၼင်ႇၵဝ်ႇ ၵၢၼ်ႁဵတ်းၵၢၼ်တၢင်းလီ ဢၼ်ဝႃႈၼႆႉၵေႃႈ မိူၼ်ႁဝ်းၶိုၼ်ႈလွႆဢႃႈ မိူၼ်ႁဝ်းၶိုၼ်ႈထမ်ႈဢႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းၶႂ်ႈၶိုၼ်ႈငၢႆႈၼႆၵေႃႈ ႁဝ်းယႃႇပေပေႉဝႅၵ်ႇၶွင်ၼၵ်းၶွင်ၼႃပူၼ်ႉၼႃႇ။ ယႃႇပေဝူၼ်ႉလွင်ႈပိူၼ်ႈလွင်ႈၶဝ်၊ ယႃႇပေဝူၼ်ႉလွင်ႈလုၵ်ႈလွင်ႈလၢၼ်၊ ယႃႇပေဝူၼ်ႉလွင်ႈႁေႃလွင်ႈႁိူၼ်း၊ ယႃႇပေဝူၼ်ႉလွင်ႈမၢၵ်ႈမီးလီပဵၼ်။ မိူဝ်ႈႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ မိူဝ်ႈလႂ်မိူဝ်ႈၼၼ်ႉ။ ပေႃးပဵၼ်ၼၼ် ပေႃးႁဝ်းၶိုၼ်ႈၵေႃႈငၢႆႈ၊ ပေႃးႁဝ်းဝႅၵ်ႇၶွင်ၼၵ်းတႄႉ ႁဝ်းၶိုၼ်ႈယၢပ်ႇ။ တူဝ်ႁဝ်းၵေႃႈပေႃးယၢပ်ႇ ႁဝ်းသမ်ႉဝႅၵ်ႇဢၼ်ၼၵ်းထႅင်ႈၵေႃႈ ၶႅၼ်းယၢပ်ႇထႅင်ႈၼၼ်ႉ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် လွင်ႈဢၼ်ႁဝ်းမႃးႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ ႁဵတ်းၵၢၼ်ပုၼ်ႈတႃႇတေဢမ်ႇမီးၵၢၼ်ထႅင်ႈ၊ ၼင်ႈလပ်းတႃၽႃႇဝၼႃႇယူႇ ယၵ်ႉတူၺ်းယူႇ တူၺ်းယူႇ တီႈဢၼ်မၼ်းၸဵပ်းၵူၼ်ႈ ၶိုၼ်ႈမိူၺ်ႈၵႅၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ဢၼ်ႁဝ်းယၢမ်ႈပၢႆႈယၢမ်ႈၼီ ယၢမ်ႈၽိုၼ်ႉယၢမ်ႈၼိုင်ယၢမ်ႈတူၼ်ႈ ႁႃၵူႈလၢႆးၵူႈၸိူဝ်ႉၵူႈသမ်ႇသႅၼ်းပိူင်လႄႈ ပၢႆႈမၼ်းယူႇၼႆႉ ၵမ်းၼႆႉတူၺ်းမၼ်းလီလီလူး။ ယၵ်ႉတူၺ်းမၼ်းလီလီလူး၊ မၼ်းတေပဵၼ်မွၵ်ႈၵႃႈႁိုဝ်၊ မၼ်းတေယႂ်ႇမွၵ်ႈၵႃႈႁိုဝ်၊ မၼ်းတေယၢဝ်းမွၵ်ႈၵႃႈႁိုဝ်၊ မၼ်းတေသုင်မွၵ်ႈၵႃႈႁိုဝ် ၼႆ တူၺ်းမၼ်းတူၺ်းၵႂႃႇလီလီ။ ဢၼ်ၼႆႉပိူၼ်ႈႁွင်ႉဝႃႈ ၽႃႇဝၼႃႇၵိတ်ႉၸ ၼင်ႈလပ်းတႃ ၼိူဝ်ႉပိုတ်ႇတႃ ၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၶူမ်း တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉမႃးၼႆႉ ၼႆႉ မၼ်းတေမွၵ်ႈၵႃႈႁိုဝ်ၼႆႉ မၼ်းတေၸဵပ်းပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်းၵေႃႈ ဢမ်ႇၸႂ်ႈလူးၼႆ တူၺ်းၶဝ်ႈၵႂႃႇလီလီ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ သိုပ်ႇပဵၼ်သိုပ်ႇလူႉလႅၵ်ႈလၢႆႈ သိုပ်ႇပဵၼ်သိုပ်ႇလူႉလႅၵ်ႈလၢႆႈ ႁွင်ႉဝႃႈ သၼ်ႇတတိ ဢမ်ႇယူႇတီႈၵဝ်ႇတီႈလဵဝ်။ ပေႃးႁၼ်သၽေႃးမၼ်းၸိူင်ႉၼၼ်ယဝ်ႉၼႆၵေႃႈ ၸင်ႇတေဝူၼ်ႉထတ်းသၢင်တူၺ်း ဢေႃႈ ယွၼ်ႉပိူဝ်ႈသင်လႄႈပဵၼ်ၼႆ။ ပေႃးႁဝ်းပွႆႇတႄႉ ဢမ်ႇဢဝ်မႃးယိုတ်းယပ်းၵပ်းမၼ်ႈဝႆႉတႄႉၼႆၵေႃႈ ၵႂႃႇႁင်းမၼ်းယူႇလူးၼႆႉ ပဵၼ်ပဵၼ်လူႉလူႉ ဢမ်ႇမၼ်ႈၵိုမ်းယူႇႁင်းမၼ်းယူႇလူးၼႆႉ။ မိူၼ်ၼင်ႇၼမ်ႉတီႈမၼ်းလႆယဝ်ႉၵေႃႈ လႆၵႂႃႇဢၼ်ၼိုင်ႈမႃး လႆၵႂႃႇ လႆၵႂႃႇ လႆမႃး မိူၼ်ၼင်ႇဝႂ်မႆႉ ပေႃးမၼ်းလႆယဝ်ႉၵေႃႈ လႆလွင်ႈၵႂႃႇတိၵ်းတိၵ်းၵူၺ်းလူးၼႆႉ။ ႁဝ်းသမ်ႉၶႂ်ႈမၼ်းၵိုတ်း ဢၼ်ဝႃႈၼႆႉ မၼ်းဢမ်ႇၸႂ်ႈမဵဝ်းပဵၼ်လႆႈၼႆႉ ႁဝ်းသမ်ႉၶႂ်ႈမၼ်းပဵၼ်လႆႈၼႆႉ ႁဵတ်းၵႂႃႇႁဵတ်းမႃး ဢမ်ႇသၢင်ႇထုၵ်ႇမႃးၼႆႉ။ ႁဝ်းၶႂ်ႈတပ်ႉတၢၼ်ႇႁိုဝ်သေတႃႉၼႆၵေႃႈ ပေႃးၽၢႆမၼ်းပင်းၼႆႉ မၼ်းတေၵွႆပႅတ်ႈမူတ်းယဝ်ႉ။ မၼ်းပဵၼ်ၼၼ်ၼင်ႇၵဝ်ႇ။ ဢၼ်တီႈဝႃႈမႃးတင်းသဵင်ႈၼႆႉၼႆႉ မၼ်းပဵၼ်ၺၢၼ်ႇ ၺၢၼ်ႇပုၼ်ႈတႃႇတေမီးလွင်ႈတၢင်းၶတ်းၸႂ်လႄႈ သိုပ်ႇၵႂႃႇတၢင်းၼႃႈ ႁႂ်ႈမၼ်းငၢႆႈငၢႆႈလူမ်လူမ်။ မီးၺၢၼ်ႇသင်ၵေႃႈယဝ်ႉဢႃႈ ၼင်ႇႁိုဝ်လႄႈ ႁဝ်းပေႃးတေသိုပ်ႇၶၢဝ်းတၢင်းၵႂႃႇလႆႈၼၼ်ႉ လွင်ႈတၢင်းမေႃဢိမ်ႇမေႃဝိူဝ်ႇမေႃၸၢၼ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉၼႆၵေႃႈ ပဵၼ်ၽယႃးၺၢၼ်ႇၼင်ႇၵဝ်ႇ။ ႁူႉၸၵ်းၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢမ်ႇၶႂ်ႈၵိူတ်ႇၶႂ်ႈထဝ်ႈ ၶႂ်ႈပဵၼ်ၶႂ်ႈတၢႆထႅင်ႈယဝ်ႉဢႃႈ။ ၵူဝ်ၼႃႇ လီဢိမ်ႇလီဝိူဝ်ႇလီၸၢၼ်ႈၼႃႇ ဢမ်ႇၶႂ်ႈမႃးတုၵ်ႉၶထႅင်ႈပေႃးသွင်ယဝ်ႉဢႃႈ။ မၼ်းၵေႃႈလူဝ်ႇမီးယူႇ ၼႂ်းႁူဝ်ၸႂ်ၼႆႉ မၼ်းၸင်ႇတေၵိူတ်ႇသင်ႇဝေႇၵတြႃး ၸင်ႇတေလႆႈမေႃဢိမ်ႇလႆႈ။ ပေႃးမၼ်းမီးၽယႃးၺၢၼ်ႇယဝ်ႉၼႆၵေႃႈ မၼ်းတေလႆႈဢဝ် ၸိၼ်ႇတႃႇမယၺၢၼ်ႇ ဢဝ်ၸႂ်ဝူၼ်ႉထတ်းသၢင်တူၺ်း၊ ပိင်ႇၺႃႇမယၺၢၼ်ႇ ဢဝ်ၺၢၼ်ႇပိင်ႇၺႃႇ တၢင်းႁူႉတၢင်းႁၼ် ၽြႃးပဵၼ်ၸဝ်ႈၼၼ်ႉ ထတ်းသၢင်တူၺ်း၊ ၸင်ႇတေပဵၼ် ၽႃႇဝၼႃႇမယၺၢၼ်ႇ ၼင်ႈလပ်းတႃတူၺ်း၊ ဝိပသ်သၼႃႇၺၢၼ်ႇ ပဵၼ်တူဝ်ဢၼ်ၽႃႇသပ်းတတ်းပႅတ်ႈ လွင်ႈတၢင်းသုင်းၽႅတ်ႈလႄႈသင်၊ လွင်ႈတၢင်းတႅပ်းတတ်းသိၼ်ၸႂ်လႄႈသင်၊ လွင်ႈတၢင်းတီႈဢၼ်မေႃပွႆႇၽႃႈဝၢင်းဝႆႉၼၼ်ႉလႄႈသင်၊ ၼႆႉပဵၼ်ၺၢၼ်ႇၶွင်ဝိပသ်သၼႃႇၺၢၼ်ႇ။ ၺၢၼ်ႇၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ၺၢၼ်ႇတႃႇတေႁဵတ်းႁႂ်ႈၵိူတ်ႇသင်ႇဝေႇၵ၊ တႃႇတေႁဵတ်းႁႂ်ႈမီးလွင်ႈတၢင်းၶတ်းၸႂ်၊ ၺၢၼ်ႇဢၼ်တႃႇတေၽႃႇသပ်းတတ်းပႅတ်ႈၵိလေႇသႃႇလႆႈၼႆႉ ၼႆႉပဵၼ်ဝိပသ်သၼႃႇၺၢၼ်ႇ။ ၺၢၼ်ႇႁူႉႁၼ်ၸႅင်ႈလႅင်းတီႈၵတ်းယဵၼ်၊ ႁူႉႁၼ်တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ တီႈမၼ်းပေႃႇၼႆႉ ဢမ်ႇၸႂ်ႈၵဝ်၊ ဢၼ်ၼၼ်ႉၼႃႇ ပဵၼ်ၺၢၼ်ႇဝိပသ်သၼႃႇ။ မၼ်းပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ ဢမ်ႇၸႂ်ႈၶွင်ၵဝ်၊ ယဝ်ႉၵေႃႈဝၢင်းပဵၼ်ဢၼတ်ႉတၼႃႇ။ ၼႆႉႁွင်ႉဝႃႈ ၽႃႇဝၼႃႇဝမယ ပိူၼ်ႈႁွင်ႉဝႃႈ ၽႃႇဝၼႃႇၵိတ်ႉၸ ၼင်ႈလပ်းတႃ ၼိူဝ်ႉပိုတ်ႇတႃ ၺၢၼ်ႇပိင်ႇၺႃႇ။ တတ်ႉသၼၵိတ်ႉၸ ႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်း၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းမၵ်းမၼ်ႈ မီးလွင်ႈတၢင်းယိုတ်းယပ်းၵပ်းဝႆႉဝႃႈ ပဵၼ်ၶွင်ႁဝ်း မီးႁဝ်း ပဵၼ်ႁဝ်း ပဵၼ်ၵဝ် ၵဝ်ပဵၼ်၊ မီးၵဝ် ၵဝ်မီး၊ သမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး၊ ဝူၼ်ႉလွင်ႈပိူၼ်ႈ ဝူၼ်ႉလွင်ႈၶဝ် ဝူၼ်ႉလွင်ႈႁဝ်း ဝူၼ်ႉလွင်ႈၵဝ် ၵွပ်ႈပိူဝ်ႈမီးပိူၼ်ႈ ႁဝ်းၶႂ်ႈၶႅမ်ႉလိူဝ်ပိူၼ်ႈ၊ ၵွပ်ႈပိူဝ်ႈမီးၶဝ် ႁဝ်းၶႂ်ႈၶႅမ်ႉလိူဝ်ၶဝ်၊ ၵွပ်ႈပိူဝ်ႈမီးႁဝ်း ၶႂ်ႈၶႅမ်ႉလိူဝ်ႁဝ်း၊ ၵွပ်ႈပိူဝ်ႈမီးၵဝ် ၵဝ်လူဝ်ႇၶႅမ်ႉလိူဝ်ပိူၼ်ႈ။ ၵွပ်ႈပိူဝ်ႈဢၼ်ၼႆႉ ၶိုင်သၢင်ပွင်ၵၢၼ် ၶႂ်ႈမျၢတ်ႈတွၼ်ႈတွၼ်းၵႄႇလိူဝ်ပိူၼ်ႈ၊ ၶႂ်ႈမၢၵ်ႈမီးလီပိူၼ်ႈ၊ ၶႂ်ႈၶႅမ်ႉႁႂ်ႈဢွင်ႇလိူဝ်ပိူၼ်ႈ။ ဢၼ်ၼႆႉ ၵွပ်ႈပိူဝ်ႈဢၼ်ၼႆႉပဵၼ်ႁဵတ်ႇ ပိူၼ်ႈႁွင်ႉဝႃႈ တတ်ႉသၼၵိတ်ႉၸ ႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလီလီယဝ်ႉၼႆၵေႃႈ ပႁႃႇၼၵိတ်ႉၸ ၽႃႈဝၢင်း ၽႃႇသပ်းတတ်းပႅတ်ႈလႆႈလႄႈ။ ၵူၼ်းႁဝ်းၵိူတ်ႇမႃးၵေႃႈ မိူၼ်ၵၼ်ၵူၺ်းၼင်ႇၵဝ်ႇ။ မၼ်းတေပေႉၶႂ်ႈလႆႈသင်ၼမ်၊ ပေႃးယူႇပေႃးၵိၼ်ၵႂႃႇၵႃႈၼၼ်ႉၵေႃႈပေႃးယဝ်ႉ၊ ဢမ်ႇလူဝ်ႇပဵၼ်ၼီႈပဵၼ်သိၼ်ပဵၼ်ၶွပ်ႇၽႂ်ယဝ်ႉ။ ၵိူတ်ႇမႃးၵေႃႈ ဢၼ်ပျေႃႇမူၼ်ႈသိူဝ်းၼၼ်ႉ မၼ်းၵေႃႈဢမ်ႇၸႂ်ႈမီးသင်ၼမ်၊ မိူဝ်ႈလပ်းလႄႈမိူဝ်ႈၵိၼ်ၵူၺ်းၼင်ႇၵဝ်ႇ။ ႁႃငိုၼ်းႁႃၶမ်း ႁႃမႃးၵေႃႈလူဝ်ႇၸၢႆႇ။ ၵိၼ်ဝၼ်းတႃႇလႂ်မိုၼ်ႇၵေႃႈယဝ်ႉ၊ ၵိၼ်လႆႈဝၼ်းလႂ်တႃႇၼိုင်ႈသႅၼ်ၵေႃႈယဝ်ႉ၊ ၵိၼ်ဝၼ်းတႃႇၼိုင်ႈလၢၼ်ႉၵေႃႈယဝ်ႉ၊ ၵိၼ်ဝၼ်းတႃႇၼိုင်ႈသိပ်းသိပ်းလၢၼ်ႉ ပၢၵ်ႇပၢၵ်ႇလၢၼ်ႉၵေႃႈယဝ်ႉ။ ထိုင်တီႈဢွၵ်ႇမႃးၵေႃႈ သမ်ႉပဵၼ်ၶီႈပဵၼ်ယဵဝ်ႈၵူၺ်းၼင်ႇၵဝ်ႇ၊ ဢမ်ႇၸၢင်ႈဢဝ်ၵႂႃႇၶၢႆတီႈလႂ်။ မၼ်းဢမ်ႇၸၢင်ႈဢွၵ်ႇပဵၼ်ငိုၼ်းမႃးၼင်ႇၵဝ်ႇ။ ၵေႃႈဝႆႉၸႂ်ၸိူင်ႉၼႆ၊ ႁဝ်းၵေႃႈဢမ်ႇၸႂ်ႈဝႃႈမီးသင် မျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈ။ လိူဝ်သေၼၼ်ႉၼႆႉ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ တင်ႈတႄႇၸိၵ်းတိုၼ်ႇႁူဝ် ႁူဝ်ထိုင်တိၼ်ၼႆႉ မၼ်းမီးၵွင်ၶီႈ ၶွင်ဢေႇသဵတ်ႇ ၶွင်ဢသုၽသဵင်ႈသဵင်ႈ။ ႁဝ်းမႃးဝူၼ်ႉထတ်းသၢင်တူၺ်းလီလီ ႁူဝ်လႄႈသင် တႃလႄႈသင် ႁူးလင်လႄႈသင် သူပ်းလႄႈသင် တူဝ်လႄႈသင် ၸိူဝ်းၼႆႉ ပေႃးႁဝ်းဢမ်ႇပွတ်ႈ ဢမ်ႇသုၵ်ႈ ဢမ်ႇသီ ဢမ်ႇထူဝ်းပၼ်မၼ်းတူၺ်း မၼ်းတေလီလူႁိုဝ် လီတူၺ်းႁိုဝ်။ ၶူၼ်ႁူဝ်တီႈဢၼ်ႁဝ်းဝီယူႇၼၼ်ႉ ႁဝ်းယႃႇပေယွမ်းသႃႉတူၺ်း မွၵ်ႈ 3 ဝၼ်း 7 ဝၼ်းတူၺ်း မၼ်းလီလႆႈယဝ်ႉဢႃႈ။ ၼႃႈႁဝ်းယႃႇပေသုၵ်ႈတူၺ်း 3 ဝၼ်း 7 ဝၼ်းၼႆႉ ပဵၼ်ၶီႈတဵမ်တႃ။ ၶဵဝ်ႈႁဝ်းၼႆႉ ယႃႇပေသီတူၺ်း 3 ဝၼ်း 7 ဝၼ်းၼႆႉ ၶီႈတဵမ်ၶဵဝ်ႈဢႃႈ။ တူဝ်ႁဝ်းၼႆႉ ယႃႇပေဢၢပ်ႇၼမ်ႉတူၺ်း 3 ဝၼ်း 7 ဝၼ်းၼႃႇ မၼ်းလီ ပဵၼ်ၶီႈၶႆးတဵမ်တူဝ်ဢႃႈ။ ၶူဝ်းမၼ်း ၵႃႈၶၼ်ၶႂ်ႈယႂ်ႇၵိူဝ်ႈၵေႃႈယဝ်ႉ ၵႃႈၶၼ်ပဵၼ်လၢၼ်ႉပဵၼ်ပၢၵ်ႇလၢၼ်ႉၵေႃႈယဝ်ႉၼႆႉ ၼင်ႈၼုင်ႈတူၺ်း မွၵ်ႈ 9 ဝၼ်း 10 ဝၼ်းၵေႃႈ မၼ်းၼုင်ႈလႆႈယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးတေဝႃႈတႄႉၼႆႉ မၼ်းမီးလီလီလူလီ ဢဝ်ယၢင်ႇႁိုဝ်ၸိူဝ်းလွင်ႈ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ဢၼ်ၼႆႉၵေႃႈ ပေႃးႁဝ်းမေႃဝူၼ်ႉမေႃထၢင်ႇ မေႃဢဝ်ၶဝ်ႈဢူၵ်းၶဝ်ႈၸႂ်ၼႆႉၵေႃႈ ဢေႃႈ တီႈဢၼ်မၼ်းမျၢတ်ႈလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ မီးသင်ၼေႃႈ၊ တီႈဢၼ်လႆႈတုၵ်ႉၶထၢင်ႇပေႃးသွင်၊ တီႈဢမ်ႇလႆႈႁိူဝ်ႉလႆႈမွႆႈ ဢမ်ႇလႆႈမီးၼမ်ႉႁူၼမ်ႉတႃ ဢမ်ႇထုၵ်ႇပိူၼ်ႈလႆႈၶႃႈလႆႈႁႅမ်ၼၼ်ႉ၊ ဢမ်ႇထုၵ်ႇလႆႈပိူၼ်ႈၼိပ်ႉၸၢၵ်ႈ၊ ဢမ်ႇထုၵ်ႇလႆႈပိူၼ်ႈလႆႈသႄႉလႆႈၼႄး၊ ဢမ်ႇထုၵ်ႇ ၶိုဝ်းႁဝ်းပေႃးလႆႈတုၵ်ႉၶၶၢၼ်ၸႂ်ယွၼ်ႉမၼ်းၼႆႉ မီးသင်ၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈလူဝ်ႇမေႃႁူႉ ထၢမ်တူဝ်ထၢမ်ၸႂ်ၸဝ်ႈၵဝ်ႇ။ ပေႃးမီးယဝ်ႉၼႆၵေႃႈ မီးတႄႉယူႇႁႃႉ ၼႂ်းၽဝၸၢတ်ႈပၢၼ်ႁဝ်းၼႆႉ ဢၼ်တီႈဢၼ်ၼမ်လူဝ်ႇ မီးပဵၼ်မိူၼ်ၼင်ႇၼၼ်။ ပေႃးတေဝႃႈတႄႉၵေႃႈ ႁဝ်းၶႂ်ႈလႆႈတီႈမၼ်းမၼ်ႈၵိုမ်းဢႃႈ၊ ႁဝ်းၶႂ်ႈလႆႈတီႈဢၼ်မၼ်းမၼ်ႈၵိုမ်းဢႃႈ။ ႁဝ်းၶႂ်ႈလႆႈမၼ်းပဵၼ်သုၶပိူင်လဵဝ်ၵူၺ်း ဢမ်ႇၶႂ်ႈထူပ်းတုၵ်ႉၶၼႆႉ။ ႁဝ်းၶႂ်ႈလႆႈပဵၼ်ဢမတ ဢမ်ႇၶႂ်ႈတၢႆႁႂ်ႈပွၵ်ႈဢႃႈ၊ ႁႂ်ႈမၼ်းမၼ်ႈၵိုမ်းယူႇသေႇသေႇ။ ၵူၺ်းၵႃႈ ယႃႇပေမၼ်းထဝ်ႈမၼ်းပဵၼ်၊ ယႃႇပေမၼ်းမီးယေႃးၵႃႇတၢင်းပဵၼ်တၢင်းမႆႈ၊ ႁႂ်ႈမၼ်းၽဵင်ႇပဵင်းၵၼ်သဵင်ႈသဵင်ႈ။ ပိူၼ်ႈသုင်ပိူၼ်ႈတႅမ်ႇဝႃႈ ၵဝ်သုင်ၵဝ်တႅမ်ႇဝႃႈ၊ ပိူၼ်ႈႁၢင်ႈလီပူၼ်ႉၵဝ် ႁၢင်ႈၸႃႉပူၼ်ႉ ၸိူင်ႉၼႆ ယႃႇပေမၼ်းမီးဝႃႈ။ တေမီးယူႇႁႃႉၼၼ်ႉ မိူင်းၼၼ်ႉၼၼ်ႉၼႆႉ။ ဢသၢၵ်ႈၵေႃႈ ဢမ်ႇလူဝ်ႇမေႃသုတ်းမေႃသဵင်ႈဝႃႈ၊ တၢင်းႁၢင်ႈလီႁၢင်ႈငၢမ်းၵေႃႈ ႁႂ်ႈမိူၼ်ၵၼ်သဵင်ႈသဵင်ႈဝႃႈ၊ ၸႂ်ၵေႃႈ ႁႂ်ႈမၼ်းပဵင်းၵၼ်သဵင်ႈသဵင်ႈဝႃႈ၊ ယႃႇပေမီးလွင်ႈတၢင်းၶီႈၵႄႉ မီးလွင်ႈတၢင်းဢိတ်ႉသႃႇမိတ်ႉသရိယၵၼ်ၼႆႉ ၸွင်ႇမီးယူႇႁႃႉ ၼႂ်းလေႃးၵလူင်ၼႆႉ။ မီးယူႇ ဢၼ်မိူင်းၼၼ်ႉၼၼ်ႉ။ ဢၼ်မီးၼႆႉ သမ်ႉပဵၼ်တီႈလႂ်လႃႇ၊ ပဵၼ်ၼိပ်ႉပၢၼ်ႇၼၼ်ႉၵမ်းလဵဝ်။ ဢၼ်ၼၼ်ႉၼႃႇ မီးတႄႉဢၼ်ၼၼ်ႉ၊ မၼ်းလူဝ်ႇလႆႈၶီႈၵႄႉၵၼ် လူဝ်ႇလႆႈၶွႆၵၼ်ၼႃႇ။ မီးၼိပ်ႉပၢၼ်ႇတီႈလဵဝ် ပိူင်လဵဝ်ၵူၺ်း ဢၼ်မီးမိူၼ်ၼင်ႇမိူင်းၸိူင်ႉၼၼ် ႁဝ်းၶႂ်ႈလႆႈၶႂ်ႈပဵၼ်ၼၼ်ႉ။ လိူဝ်သေၼၼ်ႉ ၼႂ်းမိူင်းၽီၵေႃႈ ယင်းတိုၵ်ႉမီးၶွႆၵၼ်ယူႇ၊ မိူင်းသၢင်ၵေႃႈ ယင်းတိုၵ်ႉမီးၶွႆၵၼ်ယူႇ။ ယႃႇပေဝႃႈမိူင်းၵူၼ်းႁဝ်းတိူဝ်ႉ။ ပေႃးဝႃႈမၼ်းမီးၼႆ ႁဝ်းထုၵ်ႇလီႁဵတ်း ထုၵ်ႇလီႁႃ ထုၵ်ႇလီၵျၢင်ႉတိုဝ်းၵမ်လႆႈယူႇယဝ်ႉၼႆၵေႃႈ လႆႈယူႇ။ ႁဝ်းမီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ။ ဝႃႈၽူႈယိင်း ဝႃႈၽူႈၸၢႆး ဝႃႈၵူၼ်းႁိူၼ်း ဝႃႈမႄႈၶၢဝ်ဝုၼ်ၸဝ်ႈ မီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်းၵူႈသူႇသူႇ ၼေႃႇလွင်းၸဝ်ႈႁဝ်းၵူႈသူႇသူႇ ၸဝ်ႈရႁၢၼ်းတႃၶဝ်ၵူႈသူႇသူႇၼၼ်ႉ ပိူၼ်ႈပဵၼ်ၸဝ်ႈပဵၼ်ၶုၼ်ပဵၼ်ၸွမ် ပဵၼ်မႃးၵူႈၸိူဝ်ႉၵူႈသမ်ႇသႅၼ်းပိူင် ပဵၼ်ၵူၼ်းဢၼ်ဢုပ်ႉလႆႈၼႂ်းၵုၼ်တင်းမူတ်းတင်းသဵင်ႈၵေႃႈ ပဵၼ်မႃးယဝ်ႉဢႃႈ။ ၵူၺ်းၵႃႈ မၼ်းပဵၼ်တီႈသုတ်းၶွင်တုၵ်ႉၶ မၼ်းပဵၼ်တီႈသုတ်းၶွင်သုၶတႄႉၼႆလႄႈ မၼ်းပဵၼ်ဢၼ်ယွၵ်ႇဢၼ်လႅၼ် ပဵၼ်မႃႇယႃႇ မၼ်းပဵၼ်ဢၼ်တႄႉၼႆလႄႈ ၶဝ်ၸဝ်ႈၸင်ႇတေမႃးႁႃဢဝ်ၼၼ်ႉ ႁႃလွင်ႈတၢင်းသဵတ်ႈၸႃႇတြႃးသီႇပိူင် ယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼၼ်ႉၼႃႇ။ ဢၼ်တီႈဢမ်ႇလူဝ်ႇထဝ်ႈ လူဝ်ႇပဵၼ် လူဝ်ႇတၢႆထႅင်ႈၼၼ်ႉ တီႈပျေႃႇမူၼ်ႈသိူဝ်းသႃႇ ဢၼ်ၵတ်းယဵၼ်တႄႉတႄႉ ဢၼ်တီႈဢမ်ႇမီးလွင်ႈတၢင်းသုၵ်ႉယုင်ႈၸႂ်ထႅင်ႈၼၼ်ႉ ဢမ်ႇမီးၽႃရၼႃႈတီႈ ဢမ်ႇမီးၵၢၼ်တႃႇတေႁဵတ်းထႅင်ႈသေပွၵ်ႈၼၼ်ႉ ႁဝ်းလူဝ်ႇႁႃယဝ်ႉၼႆ တေလႆႈႁဵတ်းၸိူင်ႉလႂ်ႁႃလႃႇၼႆ ၽြႃးပဵၼ်ၸဝ်ႈၸင်ႇတေသၢင်ႈထႅမ်ပႃႇရမီႇ။ မိူၼ်ၼင်ႇၽြႃးပဵၼ်ၸဝ်ႈပိၺ်ႇၺႃႇထိၵၵေႃႈ သၢင်ႈထႅမ်ပႃႇရမီႇယူႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ မိူၼ်ၼင်ႇ ဝီႇရိယထိၵၼႆႉၵေႃႈ သၢင်ႈထႅမ်ပႃႇရမီႇယူႇ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ မိူၼ်ၼင်ႇသတ်ႉထႃႇထိၵၼၼ်ႉၼႆႉၵေႃႈ တေလႆႈသၢင်ႈထႅမ်ပႃႇရမီႇယူႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ၵွပ်ႈပိူဝ်ႈၼၼ်လႄႈ သၢင်ႈထႅမ်မႃးယဝ်ႉ ပေႃးတဵမ်ထူၼ်ႈမႃးယဝ်ႉၼႆ ၸင်ႇတေလႆႈထူပ်းၺႃး ၸင်ႇတေပဵၼ်သပ်ႉပုၺ်ႇၺုတၺၢၼ်ႇ။ ဢမ်ႇၸႂ်ႈဝႃႈ တူဝ်ၸဝ်ႈၵဝ်ႇၼႆႉ တေပူၼ်ႉၵူၺ်း သမ်ႉၶျွတ်ႈဢဝ်ဝေႇၼေယသတ်ႉတဝႃႇၼႆႉ ဢွၵ်ႇပူၼ်ႉမူၼ်ႉလွတ်ႈၸွမ်း။ ၵွပ်ႈပိူဝ်ႈမၼ်းမီးတႄႉ ၶႅမ်ႉတႄႉၼႆလႄႈ မၼ်းပဵၼ်လွင်ႈတၢင်း ဢၼ်တေႁဵတ်းႁႂ်ႈၸႂ်ႁဝ်းၵတ်းယဵၼ်လႆႈ လႄႈ မီးလွင်ႈတၢင်းယၢၼ်ႇသူႇ ဢၼ်ၼႆႉ မၼ်းလွတ်ႈလႅဝ်းလိူဝ်ပိူၼ်ႈ ၼႂ်းလေႃးၵလူင် 31 ၶူင်းၼႆႉ။ လွတ်ႈလႅဝ်း တႃႇတေႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈဢၼ်ဢမ်ႇမီးၵၢၼ်ႁဵတ်းထႅင်ႈသေပွၵ်ႈ တီႈဢႃႇသဝမူတ်းသုတ်းသဵင်ႈ ၵဵင်ႈၵႂႃႇတီႈမေႃးၶလူင်သီႇမႄႈၼႆႉ ၶၢမ်ႈပူၼ်ႉၵႂႃႇတင်းသၢမ်ၽင်ႇသီႇၽင်ႇယဝ်ႉၼႆလႄႈ ဢၼ်ၼၼ်ႉၼႃႇ ပဵၼ်ၸဝ်ႈရႁၢၼ်းတႃႇၶဝ် တီႈၸဝ်ႈရႁၢၼ်းတႃႇၶဝ်ယူႇ တီႈပၸ်ႉၸေၵပုတ်ႉထၶဝ်ယူႇ တီႈၽြႃးပဵၼ်ၸဝ်ႈၵူႈသူသူၼၼ်ႉယူႇ။ ဢၼ်ၼၼ်ႉၼႃႇ ၵွပ်ႈပိူဝ်ႈၼၼ်ၼႆႉ ႁဝ်းဝႃႈလဝ်ႈလွင်ႈတၢင်း ၵၢၼ်တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ပွင်ႇဝႃႈႁဝ်းႁဵတ်းၵၢၼ်ၼႃႇ ဢမ်ႇၸႂ်ႈဝႃႈႁဝ်းမႃးၼင်ႈလၢႆလၢႆလႄႈ ၼင်ႈၽႃႇဝၼႃႇလၢႆလၢႆလႄႈ ဢမ်ႇၸႂ်ႈၵၢၼ်ၼႆႉ ဢမ်ႇၸႂ်ႈၼင်ႇၵဝ်ႇ။ ပွင်ႇဝႃႈၵၢၼ်ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ဢၼ်မဵဝ်းၵူၼ်းႁဵတ်းယၢပ်ႇ။ ၵူၼ်းၼႆႉ ၵမ်ႈၼမ်ပိူၼ်ႈၶႂ်ႈႁဵတ်း ပိူၼ်ႈၶႂ်ႈပျေႃႇၶႂ်ႈမူၼ်ႈ ၸွမ်းဢႃႇယုင်ႇၵႃႇမၵုင်ႇၵူၺ်း ၶႂ်ႈလႆႈၸိုဝ်ႈလႆႈသဵင် ၶႂ်ႈလႆႈၼႃႈလႆႈတႃ ၶႂ်ႈပျေႃႇၸွမ်းသဵင်ၸွမ်းႁၢင်ႈ ၸွမ်းဢၢႆၸွမ်းဢရသႃႇ ၶႂ်ႈပျေႃႇၸွမ်းလွင်ႈႁၢင်ႈၶိူင်ႈ ၶႂ်ႈပျေႃႇၸွမ်းလွင်ႈ ၸွမ်းဢူၵ်းၸွမ်းၸႂ်ၵူၺ်း ဢၼ်ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၶႂ်ႈဢိမ်ႇဝိူဝ်ႇၸၢၼ်ႈၼႆႉ ဢမ်ႇပေႃးၶႂ်ႈမီး။ ၵွပ်ႈပိူဝ်ႈၼၼ်ၼႆႉ ၵူၼ်းၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်။ ၵူၼ်းၵမ်ႈၵေႇၵူၺ်း ဢၼ်ၶႂ်ႈပူၼ်ႉၼႆႉ။ ၵွပ်ႈပိူဝ်ႈၼၼ် ၵၢၼ်မဵဝ်းၼႆႉ မၼ်းပဵၼ်ၵၢၼ်တီႈဢၼ်ႁဵတ်းယၢပ်ႇတႄႉတႄႉ။ ပေႃးႁူႉတီႈပွင်ႇမၼ်းတႄႉၵေႃႈ ၶႂ်ႈႁဵတ်းၼႃႇ။ ၵွပ်ႈပိူဝ်ႈဢမ်ႇႁူႉတီႈပွင်ႇမၼ်းၼႆႉ ထၢင်ႇဝႃႈမၼ်းတုၵ်ႉၶတိၵ်းတိၵ်း။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၼႂ်းလေႃးၵလူင်ၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်း ႁဵတ်းၵၢၼ်သင်ၵေႃႈယဝ်ႉ ႁဝ်းႁဵၼ်းလိၵ်ႈႁဵၼ်းလၢႆးၵေႃႈ မိူၼ်ၵၼ်ဢႃႈ။ မိူဝ်ႈႁဵၼ်းၼႆႉ တုၵ်ႉၶ ၵွပ်ႈပိူဝ်ႈလူဝ်ႇႁၢမ်ႈဢဝ်ႁဵၼ်းဢဝ် ဢမ်ႇလႆႈလပ်းလႆႈၼွၼ်း ၵၢင်ၶိုၼ်းမႃး လူဝ်ႇလႆႈလုၵ်ႉတိုၼ်ႇတူၺ်း လူဝ်ႇလႆႈလုၵ်ႉၸဝ်ႉၸဝ်ႉ တူၺ်းလိၵ်ႈတူၺ်းလၢႆးၼင်ႇႁိုဝ် ပေႃးတေလႆႈဢွင်ႇၸၼ်ႉ ပေႃးတေလႆႈဢွင်ႇၸွမ်ၼၼ်ႉ ပေႃးတေလႆႈဢွင်ႇလိၵ်ႈဢွင်ႇလၢႆးၼၼ်ႉ။ ၵွပ်ႈပိူဝ်ႈသင် ဢွင်ႇလိၵ်ႈဢွင်ႇလၢႆးၼႆႉ ႁဝ်းလူဝ်ႇမီးလိၵ်ႈမီးလၢႆး လူဝ်ႇမေႃတၢင်းႁူႉတၢင်းမေႃ လူဝ်ႇလႆႈႁဵတ်းၵၢၼ်လီၵၢၼ်ၶႅမ်ႉၼၼ်ႉၼႃႇ လူဝ်ႇလႆႈႁူႉတၢင်းမေႃတၢင်းသင်ၼၼ်ႉ ႁဝ်းၸင်ႇလႆႈသေၶိင်ႇသေၶၢဝ်းသေယၢမ်းမႃး ဢၢၼ်ႇႁူဝ် 10 ပီမၼ်း တေႃႇထိုင်ဢႃႇယုဢသၢၵ်ႈႁဝ်း ပေႃး 20 ပၢႆ ထိုင်တီႈႁဝ်းပေႃးလႆႈႁူႉ ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းၼၼ်ႉၼႆႉ ႁဝ်းမႃးဝူၼ်ႉတူၺ်းလီလီ မၼ်းၵေႃႈတုၵ်ႉၶၼႃႇ။ ၵႃႈၸူဝ်ႈႁဝ်းတေလႆႈလိၵ်ႈလႆႈလၢႆး တႃႇႁဝ်းတေႁဵၼ်းႁူႉမေႃလွင်ႈပိင်ႇၺႃႇတၢင်းႁူႉတၢင်းမေႃၸိူဝ်းၼႆႉၵေႃႈ ဢမ်ႇငၢႆႈငၢႆႈလူး။ ဢၼ်ၼႆႉ ပေႃးႁဝ်းလႆႈႁဝ်းမေႃမႃးယဝ်ႉၼႆၵေႃႈ ႁဝ်းၵေႃႈလူဝ်ႇၸႂ်ႉဢဝ်ၼႃႇ ၵမ်းၼႆႉ။ ပေႃးမၼ်းထိုင်တီႈသုတ်းမႃးၼႆႉ ပေႃးႁဝ်းၶၢမ်ႇယၢပ်ႇၶၢမ်ႇၽိုတ်ႇမႃးယဝ်ႉၵေႃႈ လွင်ႈတၢင်းသိူဝ်းၼႆႉ မၼ်းၸင်ႇတေမီးတၢင်းမႃးတၢင်းလင်။ ပေႃးႁဝ်းတုၵ်ႉၶယဝ်ႉၼႆၵေႃႈ မိူၼ်ၼင်ႇၵူၼ်းၵူႈပွၵ်ႈဝႃႈ ယိူၼ်ႉယၢပ်ႇဢဝ်လႄႈ ယိူၼ်ႉတုၵ်ႉၶဢဝ်လႄႈ မိူဝ်ႈႁဝ်းတိုၵ်ႉလဵၵ်ႉတိုၵ်ႉၼုမ်ႇတိုၵ်ႉၵမ်ၼႆႉ ႁဵတ်းသင်ၵေႃႈႁဵတ်းတႄႉတႄႉ ႁဵတ်းသင်ၵေႃႈႁဵတ်းထိုင်တီႈထိုင်တၢင်း ႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈပေႃးပဵၼ်သလႃႇ ယႃႇပေၵုမ်ႇၵႃႈပဵၼ်လုၵ်ႈၼွင်ႉတပႄးပိူၼ်ႈယူႇ။ ႁဵၼ်းလိၵ်ႈႁဵၼ်းလၢႆးၼႆၵေႃႈ ႁႂ်ႈပေႃးၵဵင်ႇလွင်ႈလိၵ်ႈလွင်ႈလၢႆး၊ ႁဵၼ်းၽၢႆႇလႂ်ၼႆၵေႃႈ ႁႂ်ႈပေႃးၵဵင်ႇၽၢႆႇၼၼ်ႉ၊ ႁဵတ်းဢၼ်လႂ်ၵေႃႈ ႁႂ်ႈပႃးၸႂ်ၵၢၼ်ဢၼ်ၼၼ်ႉ ႁၵ်ႉၵၢၼ်တီႈဢၼ်တူဝ်ၸဝ်ႈၵဝ်ႇႁဵတ်းယူႇ။ ပေႃးႁဝ်းမႃးႁဵတ်းႁၢင်ႈသၢင်ႈပွင် ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းၵူၼ်းႁဝ်းၼႆႉ ဢသၢၵ်ႈ 1 ပီ တေႃႇထိုင် 25 ၼႆႉ မၼ်းပဵၼ်ပရႁိတ မၼ်းပဵၼ်ဢတ်ႉတႁိတ ပုၼ်ႈတႃႇတေႁဵၼ်းႁူႉဢဝ်လွင်ႈတၢင်းပိင်ႇၺႃႇတၢင်းမေႃၼႆႉ။ ပရႁိတၼႆႉ သမ်ႉတေလႆႈဢဝ်မိူဝ်ႈၶၢဝ်းယၢမ်း ဢသၢၵ်ႈ 25 တေႃႇထိုင် 50 တႃႇတေဢဝ်ပိင်ႇၺႃႇတၢင်းႁူႉတၢင်းမေႃၼၼ်ႉ သမ်ႉၶိုၼ်းၵႂႃႇၸႂ်ႉၵိၼ်ၼႃႇ ၵမ်းၼႆႉ။ ၸႂ်ႉႁဵတ်းၸႂ်ႉသၢင်ႈ ၸႂ်ႉပွင်တႄႇၼႃႈႁေႃတူဝ်ႁိူၼ်းၼႆသင် ၸႂ်ႉႁဵတ်းၸႂ်ႉသၢင်ႈ တီႈတူဝ်ၸဝ်ႈၵဝ်ႇ ဢၼ်လႆႈႁၢမ်ႈလႆႈႁဵၼ်းမႃးၼၼ်ႉၼႆသင် တူဝ်ၸဝ်ႈၵဝ်ႇ လႆႈႁဵၼ်းလိၵ်ႈႁဵၼ်းလၢႆးမႃးၵေႃႈလီ ႁဵၼ်းပိင်ႇၺႃႇတၢင်းႁူႉတၢင်းမေႃမႃးၵေႃႈလီ ႁဵၼ်းပၢႆးပုၵ်ႇသွမ်ႈမႃးၵေႃႈလီ ၼႆ တေလႆႈသၢင်ႈႁေႃသၢင်ႈႁိူၼ်း တႄႇၼႃႈႁေႃတေႃႇႁိူၼ်း တေလႆႈၸႂ်ႉၵိၼ် ဢၼ်တူဝ်ၸဝ်ႈၵဝ်ႇလႆႈႁဵၼ်းမႃးၼၼ်ႉ ၼႆႁွင်ႉဝႃႈ ပုၼ်ႈတႃႇၵူၼ်းတင်းၼမ် ဢမ်ႇၸႂ်ႈပုၼ်ႈတႃႇတူဝ်ၸဝ်ႈၵဝ်ႇ ပိူၼ်ႈႁွင်ႉဝႃႈ ပရႁိတ။ ၵမ်းၼႆႉ ပေႃးၶၢဝ်းယၢမ်း ဢသၢၵ်ႈ 50 ပူၼ်ႉ တေႃႇထိုင် 75 ၼႆႉ သမ်ႉတေပွၵ်ႈၶိုၼ်းလႆႈမႃးႁဵတ်း ဢတ်ႉတႁိတၶိုၼ်း။ တူဝ်ၸဝ်ႈၵဝ်ႇ ပႆႇႁဵတ်းသင်ထိုင်တီႈထိုင်တၢင်းၵေႃႈ လူဝ်ႇၶတ်းၸႂ်ႁဵတ်းထိုင်တီႈထိုင်တၢင်းၼၼ်ႉၼႃႇ။ ပေႃးဝႃႈ ဢတ်ႉတႁိတၼၼ်ႉ ၼႂ်းၶၢဝ်းတၢင်း 50 တေႃႇထိုင် 75 ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ သွၼ်ဝႆႉတႃႇသၢမ်တွၼ်ႈၼႃႇ။ တေႁဵတ်းသင်မၢၵ်ႈမီးလီပဵၼ်ၼႆၵေႃႈ လူဝ်ႇႁဵတ်းမိူဝ်ႈၶၢဝ်းယၢမ်း လူဝ်ႇႁဵၼ်းႁူႉဢဝ်ၵေႃႈ မိူဝ်ႈၶၢဝ်းယၢမ်း ပထမဢယွႆႇ၊ လူဝ်ႇႁဵတ်းပၢႆးမၢၵ်ႈမီးလီပဵၼ်ၵေႃႈ မိူဝ်ႈတုတိယဢယွႆႇ၊ လူဝ်ႇႁဵတ်းပုၼ်ႈတႃႇသုၼ်ႇတူဝ်ထႅင်ႈၼႆၵေႃႈ တႃႇတေဝၢၼ်ႇၸိူဝ်ႉဝၢၼ်ႇၽၼ်း တႃႇတေႁႃဢရၢင်း တႃႇတေႁႃၽၢၵ်ႇဝႆႉၸၢတ်ႈၼႃႈၼၼ်ႉၼႆၵေႃႈ သမ်ႉလႆႈႁဵတ်းမိူဝ်ႈတုတိယဢယွႆႇ။ ၸၢတ်ႈၼႃႈမႃး ႁဝ်းတေႁဵတ်းသင်ၵိၼ်သင် ႁႂ်ႈမၼ်းပေႃးလီလိူဝ်သေဢွၼ်တၢင်း လိူဝ်သေၼႆႉ လိူဝ်သေၼႆႉထႅင်ႈ ယႃႇပေႁႂ်ႈတုၵ်ႉၶမိူၼ်ၼႆ လူဝ်ႇလႆႈဝၢင်းလွင်ႈတၢင်းဢၼႃႇၵၢတ်ႈဝႆႉ မိူဝ်ႈတုတိယဢယွႆႇၼၼ်ႉ။ ဢမ်ႇဝႃႈလွင်ႈၵူၼ်း ဢမ်ႇဝႃႈလွင်ႈထမ်ႇမၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ မိူၼ်ႁဝ်းမႃးႁဵၼ်းပရိယတ်ႉလႄႈသင် ပတိပတ်ႉလႄႈသင် ဢၼ်ႁဝ်းမႃးၼင်ႈယူႇၽွင်းယၢမ်းမိူဝ်ႈလဵဝ် ဢၼ်ႁဝ်းတိုၵ်ႉႁၢမ်ႈတိုၵ်ႉႁဵၼ်း တိုၵ်ႉၽိုၵ်းတူဝ်ၽိုၵ်းၸႂ်ယူႇၼႆႉၵေႃႈ ပွင်ႇဝႃႈပဵၼ်ဢတ်ႉတႁိတ။ ၵေႃႈၼႆ ပေႃးႁဝ်းႁဵၼ်းႁူႉလႄႈ ႁဝ်းပွင်ႇၸႅင်ႈလႅင်းၸႂ် ႁဝ်းထိုင်တီႈထိုင်တၢင်းမႃးယဝ်ႉ ႁဝ်းၶၢမ်ႈပူၼ်ႉလႆႈယဝ်ႉဢႃႈ။ ၼႂ်းမေႃးၶလူင် ၼိုင်ႈမႄႈၵေႃႈလီ သွင်မႄႈၵေႃႈလီ သၢမ်မႄႈၵေႃႈလီ လီသုတ်းသုတ်းမၼ်းၼၼ်ႉ သီႇမႄႈၵေႃႈလီ။ သင်ဝႃႈ ဢမ်ႇပႆႇထိုင်သီႇမႄႈတိူဝ်ႉ တိုၵ်ႉထိုင်ယူႇၼိုင်ႈမႄႈၼႆၵေႃႈ ဢၼ်တီႈဢၼ်ႁဝ်းလႆႈႁူႉမေႃမႃး လွင်ႈတၢင်းဢၼ်ႁဝ်းတေၶၢမ်ႈပူၼ်ႉလႆႈ ၼႂ်းၵႃႇမေႃးၶယဝ်ႉ ႁွတ်ႈၸွတ်ႇထိုင်တီႈၾင်ႇၼိုင်ႈယဝ်ႉၼႆသေတႃႉၼႆၵေႃႈ ၶေႃႈဢၼ်လွင်ႈတၢင်းႁူႉတၢင်းမေႃႁဝ်းၼၼ်ႉ သမ်ႉၶိုၼ်းမႃးပိုၼ်ၽႄႈၵေႃႈလႆႈ။ မၼ်းဢမ်ႇၸႂ်ႈဝႃႈ တေယဝ်ႉတူဝ်ႈၵႂႃႇမူတ်းမူတ်းၼႆၵေႃႈ သင်ဝႃႈမၼ်းၶၢမ်ႈပူၼ်ႉလႆႈၼိုင်ႈမႄႈၵူၺ်းၵေႃႈ မၼ်းယင်းၸၢင်ႈဢဝ်မႃးသင်ႇမႃးသွၼ် ပုၼ်ႈတႃႇၵူၼ်းတင်းလၢႆၼႆႉ တေႁူႉၵႂႃႇၵေႃႈ ယင်းမီးသုၼ်ႇလႆႈသုၼ်ႇပဵၼ် တႃႇတေသင်ႇသွၼ်လႆႈယူႇ။ ပေႃးႁဝ်းလႆႈႁွတ်ႈၸွတ်ႇထိုင် ပေႃးႁဝ်းလႆႈႁူႉထိုင်ၼမ်ႉၵတ်ႉ ပေႃးႁဝ်းလႆႈႁွတ်ႈၸွတ်ႇထိုင်ၾင်ႇႁဝ်းၼႆၵေႃႈ ႁဝ်းၵေႃႈသွၼ်လႆႈၼင်ႇၵဝ်ႇ။ ၸွင်ႇလီဝႃႈ မိူဝ်ႈဢၼ်ႁၢမ်ႈႁဵၼ်း မိူဝ်ႈဢၼ်ၵျၢင်ႉ တိုၵ်ႉၽိုၵ်း တိုၵ်ႉၵျၢင်ႉ တိုၵ်ႉၵမ် မူႇၼႆႉ ပိူၼ်ႈႁွင်ႉဝႃႈ ဢတ်ႉတႁိတ။ ဢဝ်လွင်ႈတၢင်းၽိုၵ်းၵျၢင်ႉ တိုၵ်ႉၵမ်ၸဝ်ႈၵဝ်ႇသွၼ်ၼၼ်ႉ ပိူၼ်ႈႁွင်ႉဝႃႈ ပရႁိတ။ ၵမ်းၼႆႉ ပေႃးထိုင်ၶၢဝ်းယၢမ်း 50 လိူဝ်လိူဝ်ပူၼ်ႉယဝ်ႉၼႆၵေႃႈ သမ်ႉၶိုၼ်း တူဝ်ၸဝ်ႈၵဝ်ႇ ပႆႇထိုင်တီႈထိုင်တၢင်းတိူဝ်ႉ၊ ဢႃႇသဝၼႆႉ ဢမ်ႇပႆႇသုတ်းပႆႇသဵင်ႈတိူဝ်ႉ၊ ဢမ်ႇပႆႇၶၢမ်ႈပူၼ်ႉလႆႈ ဢႃႇသဝတင်းသဵင်ႈတိူဝ်ႉ၊ ၵၢၼ်ၼႆႉ ဢမ်ႇပႆႇယဝ်ႉတိူဝ်ႉၼႆၵေႃႈ ၶတ်းၸႂ်ႁဵတ်းႁႂ်ႈမၼ်းယဝ်ႉၼႆ ၽြႃးပဵၼ်ၸဝ်ႈဝႃႈတႄႉ။ တင်ႈတႄႇဢသၢၵ်ႈ 50 ပူၼ်ႉၵႂႃႇ ႁဝ်းတေလူဝ်ႇဢဝ်တူဝ်ၸဝ်ႈၵဝ်ႇ ပူၼ်ႉဝႆးဝႆးဝႃႈ ဢမ်ႇလူဝ်ႇၵိူတ်ႇထဝ်ႈပဵၼ်တၢႆထႅင်ႈဝႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ ၵၢၼ်တြႃး ၵၢၼ်ႁေႃၵၢၼ်ႁိူၼ်းၵေႃႈ မိူၼ်ၼၼ်ၼႃႇ။ ပေႃးႁဝ်းၶၢမ်ႇယၢပ်ႇဝႆႉ မိူဝ်ႈတိုၵ်ႉၼုမ်ႇတိုၵ်ႉၵမ် မိူဝ်ႈတိုၵ်ႉမီးဝႃႇမီးႁႅင်းၼႆတႄႉၵေႃႈ ဝၢႆးမႃးၵေႃႈ တေပျေႃႇ တေမူၼ်ႈ တေသိူဝ်း တေဢမ်ႇတုၵ်ႉၶၼၼ်ႉၼႃႇ။ ႁဵတ်းသင်ၵေႃႈယဝ်ႉ ႁဝ်းတေလႆႈတုၵ်ႉၶဢွၼ်တၢင်း တေလႆႈၸဵပ်းဢွၼ်တၢင်း တေလႆႈၶၢၼ်ၸႂ်ဢွၼ်တၢင်း တေလႆႈမီးလွင်ႈတၢင်းယၢပ်ႇတၢင်းၽိုတ်ႇဢွၼ်တၢင်း တေလႆႈထုၵ်ႇပိူၼ်ႈသႄႉ ပိူၼ်ႈၼႄး ပိူၼ်ႈဝႃႈ ပိူၼ်ႈပေႃႉ ပိူၼ်ႈထႃႉ ပိူၼ်ႈလႃႇဢွၼ်တၢင်း ႁဝ်းၸင်ႇတေမီးၼမ်ႉၵတ်ႉၼႃႇ။ ၵူၼ်းဢၼ်ပိူၼ်ႈလႃႇ ပိူၼ်ႈဝေႃႇ ပိူၼ်ႈထႃႉႁဝ်းၼၼ်ႉ မၼ်းပဵၼ်ၶူးႁဝ်း ပဵၼ်သြႃႇႁဝ်း မိူၼ်ၼင်ႇၸဝ်ႈမေႃႈဢႃႈ။ မိူဝ်ႈမေႃႈမၼ်းပႆႇလီၵေႃႈ ပေႃႉတိၵ်းတိၵ်းၵၼ်ၼႃႇ။ ၽြႃးပဵၼ်ၸဝ်ႈ တႅၵ်ႈၼိူင်းမိူၼ်ၼင်ႇၸဝ်ႈမေႃႈဢႃႈ။ ၵူၼ်းႁဵတ်းမေႃႈလိၼ်ဝႃႈ ပေႃးဝႃႈမၼ်းပေႃႉလႆႈတီႈၼႆ ပေႃးၵႂႃႇၽဝ်တႅၵ်ႇတိၵ်းတိၵ်းဝႃႈ မေႃႈၼၼ်ႉ ပေႃးလိၼ်မၼ်းၶဝ်ႈၵၼ်။ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၼင်ႇႁိုဝ်လႄႈ ႁဝ်းပေႃးတေပဵၼ်မေႃႈလီမေႃႈၸႅတ်ႈၼႆႉ ႁဝ်းတေလႆႈၶၢမ်ႇၽႆး ႁဝ်းတေလႆႈၶၢမ်ႇပိူၼ်ႈပေႃႉ ၶၢမ်ႇပိူၼ်ႈဝႃႈ ၶၢမ်ႇပိူၼ်ႈၼႄးႁဝ်းလႆႈ။ ပေႃးမၼ်းၶၢမ်ႇလႆႈ မၼ်းၶၢမ်ႇပေႃႉ ၶၢမ်ႇၼႄးလႆႈယဝ်ႉၼႆၵေႃႈ မၼ်းၸင်ႇတေပဵၼ်လိၼ်ဢၼ်တီႈမၼ်းၶဝ်ႈၵၼ်ၼႆ။ ပေႃးၵႂႃႇၽဝ်ယဝ်ႉၼႆၵေႃႈ မေႃႈၼႆႉမၼ်းတႅၵ်ႇယဝ်ႉဝႃႈ ပဵၼ်မေႃႈလီယဝ်ႉဝႃႈ ၼမ်ႉၵတ်ႉႁဝ်းၵေႃႈမီးဝႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၶၢမ်ႇမၼ်းဝႃႈၼႆႉ ဢမ်ႇၸႂ်ႈဝႃႈၸဵပ်းဢၼ်ၼိုင်ႈပိူင်လဵဝ်ၵူၺ်း၊ ပိူၼ်ႈလႆႈသႄႉလႆႈၼႄးဝႃႈၵေႃႈယဝ်ႉ ႁဝ်းလူဝ်ႇၶၢမ်ႇလႆႈ။ ၵွပ်ႈပိူဝ်ႈသဵင်တီႈဢၼ်ပိူၼ်ႈယွင်ႈယေႃးၼၼ်ႉၼႆၵေႃႈ ဢမ်ႇပေႃးလီတိတ်းၸပ်းၵပ်းမၼ်း၊ မၼ်းပဵၼ်ၺၢၼ်ႇသူႇလူင်ဢႃႈ ဢၼ်ပိူၼ်ႈယွင်ႈယေႃးၼႆႉ။ သဵင်ဢၼ်တီႈပိူၼ်ႈသႄႉပိူၼ်ႈၼႄးၼၼ်ႉၼႆႉ ယႃႇပေၵူဝ် ယႃႇပေၵႂႃႇၸႂ်လမ်၊ မၼ်းမိူၼ်သြႃႇႁဝ်းၵေႃႉၼိုင်ႈ ပဵၼ်ၶူးႁဝ်းၵေႃႉၼိုင်ႈ။ သဵင်ဢၼ်ပိူၼ်ႈသႄႉပိူၼ်ႈၼႄးႁဝ်းၼၼ်ႉ ပေႃးဢမ်ႇၸႂ်ႈႁဝ်းဢမ်ႇမီးတၢင်းၶတ်းၸႂ် ႁဝ်းယႃႇပေၵႂႃႇၸႂ်လမ်။ သဵင်ၼႆႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးသဵင်ပိူၼ်ႈ သဵင်ၶဝ် သဵင်ႁဝ်း၊ ပဵၼ်သဵင်လွၵ်ႇလွၵ်ႇလၢႆလၢႆၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ဢဝ်သဵင်ၼႆႉ ႁဵတ်းတြႃးၵေႃႈလႆႈ။ ႁၢင်ႈတီႈဢၼ်ႁဝ်းလႆႈႁၼ်ယူႇၼၼ်ႉ ဢၼ်ႁၢင်ႈလီၼႆႉ လီၵူဝ်ၼႃႇ၊ မၼ်းဢမ်ႇမီးပွၵ်ႈလူး။ ဢၼ်ႁၢင်ႈၸႃႉၼႆႉ ပေႃးႁဝ်းတူၺ်းတူၺ်းတူၺ်းၵႂႃႇတိၵ်းတိၵ်းၼႆၵေႃႈ ပေႃးမေႃယူႇၸွမ်းမၼ်းလႆႈၼႆၵေႃႈ ႁၢင်ႈၸႃႉၵေႃႈဢမ်ႇမီး ႁၢင်ႈလီၵေႃႈဢမ်ႇမီး။ မၼ်းပဵၼ်ႁၢင်ႈလွၵ်ႇလွၵ်ႇလၢႆလၢႆၵူၺ်း၊ ပိူၼ်ႈမၵ်းမၼ်ႈတၢင်ႇၸိုဝ်ႈၵၼ် လွၵ်ႇလွၵ်ႇလၢႆလၢႆၵူၺ်း။ ႁၢင်ႈလီၵေႃႈယဝ်ႉ ႁၢင်ႈၸႃႉၵေႃႈယဝ်ႉဢႃႈ။ မၼ်းၵိၼ်ၶဝ်ႈမိူၼ်ၵၼ်ၼင်ႇၵဝ်ႇ၊ ၼုင်ႈၵေႃႈၼုင်ႈမိူၼ်ၵၼ်ၵူၺ်းၼင်ႇၵဝ်ႇ၊ လႆႈၸႂ်ႉမိူၼ်ၵၼ်ၵူၺ်းၼင်ႇၵဝ်ႇ၊ မၼ်းႁဵတ်းဢဝ်ၵူၺ်းၼင်ႇၵဝ်ႇ ဝႃႈၸိူင်ႉၼႆ။ ပေႃးပဵၼ်မဵဝ်းၸွင်ႈၼႆသင် မဵဝ်းၶႅပ်းတိၼ်ၼႆသင် မၢင်ဢၼ်ႁၢင်ႈလီ မၢင်ဢၼ်ႁၢင်ႈၸႃႉ မၢင်ဢၼ်ထုၵ်ႇ မၢင်ဢၼ်ၵႃႈၼၼ်ႉၼႃႇၼေႃႈ။ ပေႃးႁၢင်ႈလီၵေႃႈသမ်ႉၵႃႈၼၼ်ႉၼႃႇ၊ ပေႃးႁၢင်ႈၸႃႉၵေႃႈသမ်ႉထုၵ်ႇၼၼ်ႉၼႃႇ။ ၵူၺ်းၵႃႈ သႂ်ႇၵေႃႈသႂ်ႇမိူၼ်ၵၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇဝႆႉၼမ်ႉၼၵ်း ႁဝ်းဢမ်ႇဝႆႉဝႃႈ မၼ်းႁၢင်ႈလီႁၢင်ႈၸႃႉၼႆၵေႃႈ ပေႃးဝႃႈၶႅပ်းႁၢင်ႈလီ ၶူဝ်းႁၢင်ႈလီၼႆ ႁဝ်းၵႂႃႇဝႆႉၵူႈတီႈၵူႈတၢင်း သမ်ႉၵူဝ်ႁၢႆၼင်ႇၵဝ်ႇ။ ပေႃးဢၼ်ႁၢင်ႈလီ ပိူၼ်ႈသမ်ႉၶႂ်ႈသုၵ်းၶႂ်ႈတိုဝ်းၼင်ႇၵဝ်ႇ။ ပေႃးၶႅပ်းႁၢင်ႈလီ သမ်ႉၵႆႉႁၢႆ၊ ၶူဝ်းႁၢင်ႈလီ သမ်ႉၵႆႉႁၢႆ။ သမ်ႉပဵၼ်တၢင်းမႆႈၸႂ်ယွၼ်ႉမၼ်းၵွႆးၼင်ႇၵဝ်ႇ။ တေဝႆႉတီႈလႂ်ၵေႃႈဢမ်ႇၸၢင်ႈဝႆႉ၊ တေထွတ်ႇတီႈလႂ်ၵေႃႈဢမ်ႇၸၢင်ႈထွတ်ႇ၊ ၵူဝ်ပိူၼ်ႈမႃးလၵ်ႉၵႂႃႇ ၵူဝ်မၼ်းႁၢႆ၊ သမ်ႉတုၵ်ႉၶယွၼ်ႉမၼ်းၵွႆးၼင်ႇၵဝ်ႇ။ ဢၼ်ႁွမ်လႄႈသင် ဢၼ်မဵၼ်လႄႈသင် ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းပဵၼ်ထၢတ်ႈလူမ်းဢၼ်ၼိုင်ႈ ၽတ်ႉထွင်ႉမႃးၵေႃႈ ၽတ်ႉၵႂႃႇၵွႆးၼင်ႇၵဝ်ႇ။ ႁဝ်းပေႉလႆႈၵိုဝ်းၵေႃႈ ဢဝ်ၵၼ်ၼၼ်ႉ၊ ႁဝ်းဢမ်ႇပေႃးလူဝ်ႇလႆႈႁိုဝ်လိူဝ်ဝႃႇ လိူဝ်ႁႅင်းလိူဝ်ၸႂ်ႁဝ်းၼႆႉၼႃႇ။ ဢဝ်တၢမ်မီးတၢမ်ၵိူတ်ႇ ဢဝ်ႁႅင်းႁဝ်းဝႃႈ။ ဢၼ်ႁဝ်းႁႅင်းႁဝ်းဢမ်ႇမီးပူၼ်ႉ ႁဝ်းသမ်ႉၶႂ်ႈၶိုင်ပွင်ၵၢၼ်ႁႂ်ႈမၼ်းလႆႈ ဢၼ်ၶႅမ်ႉဢၼ်လႅပ်ႈၵေႃႈ ႁဝ်းၵေႃႈတုၵ်ႉၶၵွႆးၼင်ႇၵဝ်ႇ။ ဢၼ်လီၵိၼ်ၵေႃႈယဝ်ႉ ဢၼ်ဢမ်ႇလီၵိၼ်ၵေႃႈယဝ်ႉ ၵိၼ်ၵေႃႈဢိမ်ႇမိူၼ်ၵၼ်ဢႃႈ ဢမ်ႇလီၵိၼ်ၵေႃႈဢိမ်ႇမိူၼ်ၵၼ်ဢႃႈ။ ၵႃႈၶၼ်ယႂ်ႇၵေႃႈဢိမ်ႇဢႃႈ ၵႃႈၶၼ်ထုၵ်ႇၵေႃႈဢိမ်ႇဢႃႈ။ ဢမ်ႇၸႂ်ႈဝႃႈ ၵႃႈၶၼ်ယႂ်ႇၼႆႉ ပေႃးၵိၼ်ဝၼ်းၼိုင်ႈ မၼ်းတေဢိမ်ႇပဵၼ်လိူၼ်ၵေႃႈဢမ်ႇၸႂ်ႈ။ ၵိၼ်တႃႇလႆႈ မိူဝ်ႈၽုၵ်ႈၵေႃႈ ပေႃးလူဝ်ႇယၢၵ်ႇထႅင်ႈဢႃႈ ပေႃးလူဝ်ႇၵိၼ်ထႅင်ႈဢႃႈ။ မၼ်းၵေႃႈမိူၼ်ၼၼ်တင်းၵဝ်ႇ ၵိၼ်ၵေႃႈပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇလႄႈၵိၼ်တိၵ်းတိၵ်းၵေႃႈဢမ်ႇၸႂ်ႈၼႆ။ ၶူဝ်းၼုင်ႈၶူဝ်းဝႆႉ ၶူဝ်းယွင်ႈႁဝ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵႃႈၶၼ်ၵႃႈၵေႃႈၶႃႈၼၼ်ႉၼႃႇ ၵႃႈၶၼ်ထုၵ်ႇၵေႃႈၶႃႈၼၼ်ႉၼႃႇ ၼုင်ႈပုၼ်ႈတႃႇတေႁူမ်ႇႁပ်ႉတႃႇပၼ်ၸႃႉဢၼ်ဝူၺ်ႇၵေႃႈၼင်ႇၵဝ်ႇ မဵဝ်းလႂ်မဵဝ်းၼၼ်ႉၼၼ်ႉၼႃႇ။ မီးၵေႃႈၼုင်ႈ ဢမ်ႇမီးၵေႃႈယႃႇပေၼုင်ႈၼၼ်ႉၼႃႇ ယႃႇပေၼိတ်ႉၸၢၵ်ႈၸဝ်ႈၵဝ်ႇၼၼ်ႉၼႃႇ။ မၢင်ၵေႃႉၼႆႉ ႁွမ်ငိုၼ်းဝႆႉ ဢၢၼ်ႇႁူဝ်လိူၼ်ႁူဝ်ပီမၼ်းၼႃႇ ၵႃႈၸူဝ်ႈတေသိုဝ်ႉၶူဝ်းဢၼ်ႁၢင်ႈလီႁၢင်ႈငၢမ်းၼႆႉ ဢမ်ႇၸႂ်ႈဝႃႈတေသိုဝ်ႉလႆႈလၢႆလၢႆၵမ်းလဵဝ် ၵႃႈၶၼ်မၼ်းယႂ်ႇၵေႃႈ တေလႆႈၸႂ်ႉငိုၼ်းၼမ်လူး။ ပေႃးၼုင်ႈပွၵ်ႈဢႆႈ သွင်ပွၵ်ႈသၢမ်ပွၵ်ႈ ပေႃးဢိမ်ႇဢႃႈ ပေႃးလူဝ်ႇႁႃမႂ်ႇထႅင်ႈဢဝ်ၼႃႇ။ ပေႃးဢမ်ႇမေႃၼုင်ႈၵေႃႈ သမ်ႉတုၵ်ႉၶၼင်ႇၵဝ်ႇ။ ၼုင်ႈပုၼ်ႈတႃႇတေႁူမ်ႇႁပ်ႉတႃႇပၼ်ၸႃႉဢၼ်ဝူၺ်ႇၵၼ်ၼင်ႇၵဝ်ႇ။ ႁဝ်းၵေႃႈဝႆႉၸႂ်ယိူင်းၼႆၵမ်း။ ပေႃးႁဝ်းမီး ပေႃးမၼ်းလိူဝ်ဝႃႇလိူဝ်ႁႅင်းႁဝ်းၵေႃႈ ယႃႇပေဢဝ်လိူဝ်ဝႃႇလိူဝ်ႁႅင်းႁဝ်း။ ပေႃးဝႃႈမၼ်းပဵၼ်လႆႈယူႇ မၼ်းလိူဝ်ဝႃႇလိူဝ်ႁႅင်းႁဝ်းလႆႈ မဵဝ်းထမ်ႇမတႃႇလူး ၵူၼ်းႁဝ်းမၼ်းယူႇၼႂ်းၵႄႈသင်ၵေႃႈ တေလႆႈၼုင်ႈမဵဝ်းၼၼ်ႉ ဢၼ်ၼၼ်ႉတႄႉၵေႃႈ ဢမ်ႇၸၢင်ႈဝႃႈ။ ၵွပ်ႈပိူဝ်ႈ ပေႃးငိုၼ်းႁဝ်းလိူဝ်တႄႉ ဢမ်ႇပဵၼ်သင်သင်ၼင်ႇၵဝ်ႇ ပိူၼ်ႈၵေႃႈၼုင်ႈၵၼ်ယူႇ ပိူၼ်ႈၵေႃႈသႂ်ႇၵၼ်ယူႇ တၢမ်ၽုင်းၵၢမ်ႇၽႂ်ၽုင်းၵၢမ်ႇမၼ်း တၢမ်တီႈလႂ်တီႈၼၼ်ႉ တၢမ်ပဝုၼ်ႇၸိၼ်ႇ တၢမ်ဢၼ်ၵူၼ်းႁိမ်းႁွမ်းသိုဝ်ႈၼႆႉ ႁဝ်းပဵၼ်ၵူၼ်းမဵဝ်းႁိုဝ် ႁဝ်းပဵၼ်ၵူၼ်းၸၼ်ႉထၢၼ်ႈဢၼ်လႂ်ၼႆၵေႃႈ ႁဝ်းၵေႃႈတေလႆႈယူႇၸၼ်ႉထၢၼ်ႈၶွင်ႁဝ်းၵၼ်ၼၼ်ႉၵေႃႈ မၼ်းၵေႃႈ ပေႃးမေႃယူႇမေႃသဝ်းၵႂႃႇ မေႃၼုင်ႈမေႃဝႆၵႂႃႇၵေႃႈ မၼ်းၼိတ်ႉၸၢၵ်ႈၸဝ်ႈၵဝ်ႇၼၼ်ႉၵေႃႈ ႁဝ်းဝႃႈ ၵေႃႈၼႆ လွင်ႈၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸိူၵ်ႈယူႇၵေႃႈ မၼ်းဢမ်ႇမၼ်ႈၵိုမ်းဢႃႈ၊ ဢမ်ႇၸိူၵ်ႈၵေႃႈ ဢမ်ႇမၼ်ႈၵိုမ်းဢႃႈ။ ၸိူၵ်ႈယူႇၵေႃႈ ၵမ်းၵေႃႈ ယူႇယူႇၵေႃႈ သမ်ႉဢမ်ႇၸိူၵ်ႈၵေႃႈ မေႃမီးမႃးၼင်ႇၵဝ်ႇ။ ၸိူၵ်ႈၵၼ်ၵႃႈႁိုဝ်ၼႆ ဝၢႆးမႃးၵေႃႈ သမ်ႉၽိတ်းၵၼ်ၼင်ႇၵဝ်ႇ။ ဢမ်ႇၸိူၵ်ႈၵၼ်ၵႃႈႁိုဝ် ၵႆႉၵႆႉ လႆႈထူပ်းလႆႈၺႃးၵၼ်ၵေႃႈ သမ်ႉၸိူၵ်ႈၵၼ်မႃးၼင်ႇၵဝ်ႇ။ ၵွပ်ႈပိူဝ်ႈဢီႈသင်ၵေႃႈ မၼ်းၼႄႈၼွၼ်း မၼ်ႈၵိုမ်းယူႇ ဢမ်ႇၸၢင်ႈပဵၼ်ပိူင်တၢႆလႆႈ။ ပေႃးႁဝ်းတေၸွမ်းၼႂ်းလေႃးၵၼႆႉ ၵွပ်ႈပိူဝ်ႈလေႃးၵၼႆႉ မၼ်းၸွမ်းမၼ်းၼႆႉ ၸွမ်းသဵင် ၸွမ်းႁၢင်ႈ ၸွမ်းဢၢႆ ၸွမ်းဢရသႃႇ ၸွမ်းၼုင်ႈၼွင် လွင်ႈၼုင်ႈလွင်ႈဝႆ ၸွမ်းဢူၵ်းၸွမ်းၸႂ်ၼႆႉ လေႃးၵတူဝ်ၼႆႉ မၼ်းပဵၼ်ၸိူင်ႉၼႆၶႃႈဝႃႈ။ ႁဝ်းဝႃႈၼႂ်းလေႃးၵ ပေႃးဢဝ်ၸၼ်ႉလေႃးၵုတ်ႉတရႃႇဝႃႈၼႆၼႆၵေႃႈ မိူၼ်ႁဝ်းဝႃႈမႃး မိူဝ်ႈၸဝ်ႉ ၵၢၼ်တီႈဢၼ်ႁဝ်းႁဵတ်းယူႇ ၸၢင်ႈယူႇ တိုဝ်းယူႇ ၵမ်ယူႇၼႆၼႆၵေႃႈ ႁဝ်းႁဵတ်းၵၢၼ် ပုၼ်ႈတႃႇတေၼင်ႈယၵ်ႉတႃတူၺ်း တူဝ်တေႃႇပၢႆတိၼ် ၼႂ်းၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ပႁႃၼၵိတ်ႉၸၼႆႉ ဢဝ် ပႁႃၼၵိတ်ႉၸၼၼ်ႉ ဢဝ် မၵ်ႉၵသဵတ်ႈၸႃႇၼႆႉ ၽႃႇသပ်းတတ်းပႅတ်ႈဢွၵ်ႇၼႆႉ မၼ်းၸင်ႇတေႁွတ်ႈၵႂႃႇထိုင်တီႈပဵၼ် သသိၵရၼၵိတ်ႉၸၼႆႉ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇ ႁွင်ႉဝႃႈၽွၼ်းဢၵျူဝ်းသုၶ ႁွင်ႉဝႃႈ ၼိၸ်ႉၸသၼ်ႇတိသုၶ ဢမတထၢတ်ႈ ၶဝ်ႈပဵၼ်ၽလသမႃႇပတ်ႉ ၵေႃႈပဵၼ်ၶၢမ်ႈၵႂႃႇပူၼ်ႉၽင်ႇၼိုင်ႈယဝ်ႉၼႆၵေႃႈ မၼ်းၶဝ်ႈၵႂႃႇပဵၼ်ၽလသမႃႇပတ်ႉ ပဝ်ႇဝဝ်ယဵၼ်မူၼ်ႈၸူမ်းသိူဝ်း ၼွၼ်းဢမ်ႇလပ်း ဢမ်ႇမီးဝူၼ်ႉၸႂ်ပိဝ်ၵႂႃႇတၢင်းလင် ဢမ်ႇမီးၸႂ်ပိဝ်ၵႂႃႇတၢင်းၼႃႈ ဢမ်ႇၵႂႃႇတူၵ်းဢူၵ်းတူၵ်းၸႂ် ဢမ်ႇမီးၸႂ်ၽူင်ႉၸႂ်ပိဝ် ဢမ်ႇမီးၸႂ်ဢၼ်ၸၢင်ႈမႃးယႃႉမႃးၵဝ်း ပျေႃႇမူၼ်ႈသိူဝ်းဝႆႉ ဢမ်ႇမီးဢၼ်တႅၵ်ႇ ဢမ်ႇမီးဢၼ်ယုင်ႈသုၵ်ႉသၵ်ႉမႃးယႃႉၵဝ်း မၼ်းၵေႃႈတေလႆႈထူပ်းလႆႈႁၼ်ၵမ်းလဵဝ် ႁဝ်းႁဵတ်းၵေႃႈ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းမိူဝ်ႈဝႃးၼႆႉ ႁဝ်းႁေႃးၵပ်းၵၢႆႇၼႂ်းလွင်ႈဢၼတ်ႉတလၵ်ႉၶၼသုတ်ႈ ထမ်ႇမၸၵ်ႉလႄႈ ဢၼတ်ႉတလၵ်ႉၶၼသုတ်ႈ ၵႂႃႇၼႂ်းရူႇပၶၼ်ႇထႃႇဢၼတ်ႉတႃႇ ႁွတ်ႈထိုင်မႃးၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေဢဝ်လွင်ႈတၢင်း ဝိၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ သိုပ်ႇႁေႃးၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေၶိုၼ်းသိုပ်ႇႁေႃးတြႃးၵႂႃႇ မိူဝ်ႈလိူၼ် 8 လွင်ႈ 2 ၶမ်ႈ ႁေႃးၵပ်းၵၢႆႇလူၺ်ႈလွင်ႈဢၼတ်ႉတလၵ်ႉၶၼသုတ်ႈၼႆႉ ထႅင်ႈၵမ်းၼိုင်ႈ။ ဝႃႈလူၺ်ႈလွင်ႈရူႇပၶၼ်ႇထႃႇဢၼတ်ႉတႃႇ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ သၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ သင်ႇၶႃႇရၼၶၼ်ႇထႃႇဢၼတ်ႉတႃႇ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၼၼ်ႉၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမီးလွင်ႈတၢင်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ။ တီႈတႄႉမၼ်းဢမ်ႇၸႂ်ႈၼႆ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတ။ ၵူၺ်းၵႃႈ သမ်ႉႁႃ ၼၼ်ႉၼႃႇ သမ်ႉထၢင်ႇဝႃႈ မၼ်းမၼ်ႈၵိုမ်းတိၵ်းတိၵ်း မုင်ႈမွင်းသူးတွင်းယွၼ်းယူႇတိၵ်းတိၵ်း ၵူၺ်းၵႃႈ သမ်ႉဢမ်ႇမၼ်ႈၵိုမ်းမႃးၵေႃႈ ပဵၼ်တုၵ်ႉၶ။ ယွၼ်ႉပိူဝ်ႈမၼ်းဢမ်ႇမၼ်ႈၵိုမ်းလႄႈ ၶၼ်ႇထႃႇႁႃႈပိူင်ၼႆႉ ၸင်ႇလႆႈၵိူတ်ႇပဵၼ်တုၵ်ႉၶ။ ယုမ်ႇဝႃႈမၼ်းပဵၼ်သုၶ ၵူၺ်းၵႃႈ မၼ်းဢမ်ႇသုၶၵေႃႈ ပဵၼ်တုၵ်ႉၶ။ ယုမ်ႇဝႃႈမၼ်းပဵၼ်ဢတ်ႉတ ဢမ်ႇဢုပ်ႉပိူင်ႇလႆႈ ႁဵတ်းၵႂႃႇႁဵတ်းမႃး ပဵၼ်ဢၼတ်ႉတ သမ်ႉဢမ်ႇႁၼ်။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼိၸ်ႉၸ သမ်ႉဢမ်ႇႁူႉ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ သမ်ႉဢမ်ႇႁူႉ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆ သမ်ႉဢမ်ႇႁူႉ သမ်ႉယုမ်ႇဝႃႈပဵၼ်ၼိၸ်ႉၸ သုၶ ဢတ်ႉတ တိၵ်းတိၵ်း။ ယွၼ်ႉပိူဝ်ႈၼၼ်လႄႈ မၼ်းဢမ်ႇမၼ်ႈၵိုမ်း မၼ်းဢမ်ႇႁူႉၼႆႉ မၼ်းပဵၼ်တုၵ်ႉၶ ဢမ်ႇႁူႉ ပဵၼ်ဢၼတ်ႉတၵေႃႈ သမ်ႉဢမ်ႇႁူႉၼႆႉ။ ယွၼ်ႉပိူဝ်ႈၼၼ်ၼႆႉလႄႈ ၼႂ်းယုၵ်ႉႁဝ်းၼႆႉၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ် မၼ်းမီးသၽႃႇဝ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼႆႉ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶၶၢၼ်ၸႂ် ပဵၼ်ႁင်းမၼ်းယူႇယဝ်ႉ။ ရူႇပၶၼ်ႇထႃႇၼႆႉ မၼ်းဢမ်ႇမၼ်ႈၵိုမ်းၼႆ တုၵ်ႉၶၼႆႉ ပဵၼ်ႁင်းမၼ်းယူႇယဝ်ႉ။ သမ်ႇမႃႇတိတ်ႉထိ ၶဝ်ၵႂႃႇႁၼ်သၽေႃး တီႈမၼ်းပဵၼ်ႁင်းမၼ်းယူႇယဝ်ႉ။ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းဝႃႈ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇဝႃႈလႆႈ ဢမ်ႇဢုပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆႉ တီႈပွင်ႇမၼ်းၼႆႉ ဝႃႈၸိူင်ႉၼၼ်။ ၵေႃႈၼႆ သွင်မႃးၼႆႉ ၸႂ်တီႈဢၼ်ၵႂႃႇႁပ်ႉႁူႉ ၸႂ်ဢၼ်ဝႃႈၼႆႉ မၼ်းမႃးၸိူင်ႉႁိုဝ်လႃႇ။ ၸႂ် ပေႃးႁဝ်းၼင်ႈတူၺ်းၵႂႃႇၼႆႉ မၼ်းပႆႇၸဵပ်းၼႆၼႆႉ ၸႂ်မၼ်းၽူင်ႉမၼ်းပိဝ်ၼႃႇၼႆႉ။ ၸႂ်ၼႆႉ ၽူင်ႉပိဝ်ၵႂႃႇတၢင်းလင် ၵမ်းယဝ်ႉ ၽူင်ႉပိဝ်ၵႂႃႇတၢင်းၼႃႈ ၵမ်းယဝ်ႉၵေႃႈ ဢမ်ႇဝူၼ်ႉသင် ၵမ်းၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် ၸႂ်တီႈမၼ်းဝူၼ်ႉၵႂႃႇၼၼ်ႉ တၢင်းလင်ပူၼ်ႉမႃးၼႆႉၵေႃႈ မၼ်းပိူင်ႈမိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ ပိူင်ႈမိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ဢၼ်ႁၼ်ယူႇ ဝူၼ်ႉယူႇ ႁၼ်ၼၼ်ႉၼႆႉ သမ်ႉပိူင်ႈမိူၼ်ၼင်ႇၵူၼ်းတႃမွတ်ႇ။ ၵွပ်ႈပိူဝ်ႈၼၼ် ၸႂ်ဢၼ်ဝႃႈၼႆႉ ဢမ်ႇၸၢင်ႈၵႂႃႇဢုပိူင်ႇၽွင်းငမ်းၼိူဝ်မၼ်းလႆႈ၊ မၼ်းၵႂႃႇၵႃႈဝႃႈၵႃႈပဵၼ် ဢမ်ႇၸၢင်ႈၵႂႃႇၸီႉၵႂႃႇသင်ႇ ဢမ်ႇၸၢင်ႈၵႂႃႇႁႂ်ႈမိူၼ်ၼင်ႇဢူၵ်းၸႂ်ႁဝ်းလႆႈ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ယွၼ်ႉဝႃႈ ၸႂ်တီႈဢၼ်ႁပ်ႉႁူႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈၸႂ်ၵဝ် မၼ်းပဵၼ်ဢၼတ်ႉတ တေလႆႈဝႃႈၸိူင်ႉၼႆ။ ၵူၺ်းၵႃႈ တူၺ်းၸႂ်ဢၼ်လဵဝ်ၵူၺ်းႁႃႉ ဢမ်ႇၸႂ်ႈ။ ပေႃးဢဝ်ၼၼ်ႉ ဢၼတ်ႉတလၵ်ႉၶၼသုတ်ႈဝႃႈၼၼ်ႉၵေႃႈ ပိူဝ်ႈၽြႃးပဵၼ်ၸဝ်ႈႁေႃးတင်းႁႃႈဢၼ်ၼႃႇ၊ မၼ်းဢမ်ႇၸႂ်ႈဝႃႈ ႁေႃးဢၼ်လႂ်ဢၼ်ၼိုင်ႈ။ ဢၼ်ၼႆႉ ႁဝ်းဝႃႈတီႈပွင်ႇ ၸဝ်ႈပႃးလႂ်လႂ် မၵ်ႉတြႃး ၽူဝ်ႇတြႃးၵႂႃႇၼၼ်ႉ မၼ်းမီးလွၼ်ႉမီးၵႅၼ်ႇတီႈလႂ်၊ ၵူၼ်းၵေႃႉလႂ်သမ်ႉ ၶဝ်ႈၸႂ်တီႈလႂ်ၼႆႉ မၼ်းတေဢမ်ႇမိူၼ်ၵၼ်။ မၢင်ၵေႃႉၼႆႉ မၼ်းၸဵပ်းယူႇၸွမ်းတူဝ်ၼႃႇ၊ ပေႃးမၼ်းႁတ်းၸုၼ်ႉတူဝ်ၵေႃႈ ၸႂ်လႄႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းမႃးၸူႉယူႇတီႈတူဝ်တူဝ်ၼၼ်ႉၼႃႇ၊ မၼ်းမႃးတတ်းတီႈၼၼ်ႈပႅတ်ႈ။ ၶၼ်ႇထႃႇႁႃႈပိူင်ၼႆႉ မၼ်းမႃးၸူႉတီႈၼၼ်ႈၼႃႇ။ ၸင်ႇဝႃႈ ၸဝ်ႈၵေႃးရၼ်ႇယၼႆႉၵေႃႈ လႆႈသၢမ်မၵ်ႉသၢမ်ၽူဝ်ႇ ၵမ်းလဵဝ်ၵၼ်ၼၼ်ႉ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ယုၵ်ႉတူဝ်ၼႆႉလႄႈ ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ဝိၺ်ႇၺၢၼ်ႇလႄႈသင် ဝေႇတၼႃႇလႄႈသင် သၺ်ႇၺႃႇလႄႈသင် သင်ႇၶႃႇရလႄႈသင်လႄႈ မၼ်းမႃးႁုပ်ႈၸူႉႁူဝ်တီႈယုၵ်ႉတူဝ်ၼႆႉ မၼ်းၵေႃႈၽႃႇသတ်းတတ်းပႅတ်ႈၵမ်းလဵဝ်ၵၼ်ၼႃႇ ၶၼ်ႇထႃႇႁႃႈပိူင်ၼႆႉ။ ပေႃးၽႃႇသတ်းတတ်းပႅတ်ႈၵမ်းလဵဝ်ၵၼ်ၼႆႉၵေႃႈ ၶိုၼ်ႈပဵၼ်ဢရထၽူဝ်ႇၵမ်းလဵဝ် ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉ ၸူဝ်ႈတဵၼ်ႈမိုဝ်းဢွၼ်ႇၵမ်းလဵဝ် မၼ်းဝႆးၼႃႇ။ ၵူၺ်းၵႃႈ ၵႂႃႇၼႆႉ မၼ်းၵႂႃႇၵမ်းၵမ်းမၢၵ်ႈမၢၵ်ႈ ၵမ်းၽူဝ်ႇၽူဝ်ႇ ၵူၺ်းၵႃႈ မၼ်းဝႆးၼႃႇ။ ပေႃးႁဝ်းတေဢဝ်လွင်ႈဢၢၼ်ႇၼပ်ႉၶပ်ႉႁဝ်းၼႆႉ လွင်ႈတၢင်းမၼ်းတေၽႃႇသတ်းတတ်းၵိလေႇသႃႇၼႆႉ မၼ်းဢမ်ႇၸႂ်ႈမိူၼ်ၼင်ႇဝႃႈပဵၼ်တွၼ်ႈပဵၼ်ၵမ်း ဝႃႈပဵၼ်ၼိုင်ႈပဵၼ်သွင် ဢမ်ႇၸႂ်ႈ။ ၵမ်းလဵဝ်မိူၼ်ၼင်ႇၽၢပ်ႈမႅပ်ႈဢႃႈ ပေႃးမၼ်းၽၢပ်ႈၼႆၵေႃႈ ၵႂႃႇၵမ်းလဵဝ် မိူၼ်ၼင်ႇၽႃႉၽႃႇၽႃႉမႅပ်ႈၼၼ်ႉၼႃႇ မၼ်းဝႆးဢႃႈ ဝႆးလိူဝ်ၼၼ်ႉထႅင်ႈၵွၼ်ႇ။ ၵွပ်ႈပိူဝ်ႈဢဝ်ၶဝ်ၸိူဝ်းၼႆႉ ၽႃႇသတ်းတတ်းပႅတ်ႈၼႆႉ မၼ်းပဵၼ်ထၢတ်ႈၼမ်ႉၵေႃႈဢၼ်ၼိုင်ႈယူႇလႆႈ။ ထၢတ်ႈၼမ်ႉၼႆႉ မၼ်းလိုၵ်ႉလမ်ႇၶမ်ႇၽီႇၼႃႇ မၼ်းၸူႉတုမ်ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈလူမ်းလႄႈ ၸူႉလႄႈ သူင်ႇၸူးပၼ် သူင်ႇၸူးပၼ်မၵ်ႉဢႃႈ။ ပေႃးသူင်ႇၸူးပၼ်မၵ်ႉၵေႃႈ ၽႃႇသတ်းတတ်းပႅတ်ႈၵမ်းလဵဝ်။ ၵွပ်ႈပိူဝ်ႈဢၼ်ၼၼ်ႉၵေႃႈ ႁဝ်းဢမ်ႇပေႃးလုၵ်ႉထုၵ်ႇလီၵႂႃႇႁူႉမၼ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈပဵၼ်ဢၵျူဝ်းသင် မၼ်းပဵၼ်ၽွၼ်း ၵူၺ်းမၼ်းဢမ်ႇၸႂ်ႈပဵၼ်ႁဵတ်ႇႁၢၵ်ႈဢဝ်ဢၵျွင်းသင်။ ၸင်ႇဝႃႈ ၸဝ်ႈၵေႃးရၼ်ႇယၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈဝႃႈပႃႉၼႆႉ ၸွင်ႇတေမႃးပွင်ႇၸႅင်ႈလႅင်းၸႂ်ၼႆႉ ၵွပ်ႈပိူဝ်ႈၸႂ်ၼႆႉ ပဵၼ်ပိူင်လူင်ဢႃႈ။ ၸဝ်ႈဝႃႈပႃႉၼၼ်ႉ ၵွပ်ႈပိူဝ်ႈမၼ်းၶၢၼ်ဢူၵ်းၶၢၼ်ၸႂ် ၵွပ်ႈပိူဝ်ႈ ပေႃးဢဝ်ၼႂ်းဢၼတ်ႉတလၵ်ႉၶၼသုတ်ႈဝႃႈၼႆၼႆႉ ၸဝ်ႈဝႃႈပႃႉၼႆႉ မၼ်းပွင်ႇၸႅင်ႈလႅင်းၸႂ် တီႈၼႂ်းၸႂ်တူဝ်ၼႆႉၼႃႇ ၼႂ်းဝိၺ်ႇၺၢၼ်ႇၼၶၼ်ႇထႃႇတူဝ်ၼႆႉ။ ၵွပ်ႈပိူဝ်ႈႁူႉဢၼ်သၽေႃးၸႂ် တီႈမၼ်းႁပ်ႉယူႇ ၶၢၼ်ၸႂ်ယူႇ မၼ်းၸဵပ်းမႃးၵေႃႈၶၢၼ်ၸႂ် ၸဵပ်းတီႈတူဝ်ၵေႃႈၶၢၼ်ၸႂ် ၼၼ်ႉၼႃႇ။ ၸဵပ်းတီႈသၺ်ႇၺႃႇၼၼ်ႉၵေႃႈၶၢၼ်ၸႂ် သၺ်ႇၺႃႇမၼ်းတွင်းၵိုမ်းဝႆႉတီႈဢၼ်ၼၼ်ႉလႄႈသင် သင်ႇၶႃႇရတီႈဢၼ်မၼ်းပဵၼ်ယူႇ လႅၵ်ႈလၢႆႈၶၢႆႉယူႇၼၼ်ႉၵေႃႈ ပဵၼ်လွင်ႈတၢင်းၶၢၼ်ၸႂ် မၼ်းသူင်ႇမႃးတီႈမၼေႃးဝိၺ်ႇၺၢၼ်ႇသဵင်ႈသဵင်ႈ။ ယွၼ်ႉပိူဝ်ႈဝႃႈ မၼ်းသူင်ႇမႃးတီႈမၼေႃးဝိၺ်ႇၺၢၼ်ႇသဵင်ႈသဵင်ႈၼႆလႄႈ မၼ်းမႃးႁုပ်ႈႁူဝ်တီႈမၼေႃးဝိၺ်ႇၺၢၼ်ႇတူဝ်ၼၼ်ႉ။ ၸင်ႇဝႃႈ ဝိၺ်ႇၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ မၼ်းႁုပ်ႈၵမ်းလဵဝ်ၵၼ်တီႈၼၼ်ႈၼႃႇ။ မိူဝ်ႈမၼ်းဢဝ်ၸႂ်ပဵၼ်ငဝ်ႈပဵၼ်ပထၢၼ်းယဝ်ႉၼႆ ဢဝ်ၸႂ်ပဵၼ်တႄႇငဝ်ႈမၼ်းယဝ်ႉၼႆၵေႃႈ ၼႂ်းယုၵ်ႉလႄႈသင် ၼႂ်းသၺ်ႇၺႃႇလႄႈသင် ၼႂ်းဝေႇတၼႃႇလႄႈသင် ၼႂ်းသင်ႇၶႃႇရလႄႈသင် မၼ်းမႃးႁုပ်ႈႁူဝ်တီႈၼၼ်ႈ။ ပေႃးဝႃႈမၼ်းမႃးႁုပ်ႈႁူဝ်တီႈမၼေႃးဝိၺ်ႇၺၢၼ်ႇ ၸႂ်ဢၼ်ႁပ်ႉႁူႉဢၼ်ၼိုင်ႈဢၼ်လဵဝ် ဢၼုလေႃးမၺၢၼ်ႇ မၼ်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ မၵ်ႉၵသဵတ်ႈၸႃႇၼၼ်ႉၼႆၵေႃႈ မၼ်းၵေႃႈၶဝ်ႈမႃးၽႃႇသပ်းတတ်းပႅတ်ႈတီႈၼၼ်ႈၵမ်းလဵဝ်။ ႁုပ်ႈႁူဝ်ၵမ်းလဵဝ်ၵေႃႈ ၽႃႇသပ်းတတ်းပႅတ်ႈတီႈၸႂ်တူဝ်ၼၼ်ႉ။ ပေႃးၸႂ်တူဝ်ၼၼ်ႉၶၢတ်ႇပႅတ်ႈယဝ်ႉၵေႃႈ ဢၼ်ၸႃႉပဵၼ်ယုၵ်ႉလႄႈသင် ဢၼ်ၸႃႉပဵၼ်ဝေႇတၼႃႇလႄႈသင် ဢၼ်ၸႃႉပဵၼ်သၺ်ႇၺႃႇလႄႈသင် ဢၼ်ၸႃႉပဵၼ်သင်ႇၶႃႇရလႄႈသင်ၵေႃႈ ၶၢတ်ႇတူၵ်းပႅတ်ႈတင်းသဵင်ႈသဵင်ႈ ၼႂ်းၶၼ်ႇထႃႇႁႃႈပိူင်ၼႆႉ။ ဢၼ်မၼ်းၵႂႃႇယိုတ်းယပ်းၶၼ်ႇထႃႇႁႃႈပိူင်ၵေႃႈ ႁဝ်းဝႃႈ တူဝ်ၵိလေႇသႃႇၼႆႉ ပိူၼ်ႈႁွင်ႉဝႃႈ ၵိလေႇသႃႇၼိရေႃးထၼႃႇ။ ၵိလေႇသႃႇၼိရေႃးထၼႆႉ ပွင်ႇဝႃႈ တူဝ်ဢၼ်မၼ်းၵႂႃႇယိုတ်းယပ်းၵတ်းမၼ်ႈဝႆႉ ၼႂ်းၶၼ်ႇထႃႇႁႃႈပိူင်ၼႆႉ ၵိလေႇသႃႇ 10 တူဝ်ၼၼ်ႉ ၵွပ်ႈပိူဝ်ႈမၼ်းမီးပႅတ်ႇတူဝ်ၵူၺ်း ၵွပ်ႈပိူဝ်ႈမၼ်းၵွႆပႅတ်ႈသွင်တူဝ်ၼႃႇ မိူဝ်ႈလိူၼ် 8 လွင်ႈ 1 ၶမ်ႈၼၼ်ႉ ၵိုတ်းထႅင်ႈယူႇပႅတ်ႇတူဝ်ၼႆႉ မၼ်းမႃးၸူႉတုမ်ယူႇတီႈၼၼ်ႈၼႆလႄႈ ဢၼ်မၼ်းၵႂႃႇယိုတ်းယပ်းၵတ်းမၼ်ႈဝႆႉ မၼ်းယင်းတိုၵ်ႉမီး ၵွပ်ႈပိူဝ်ႈဢတ်ႉတလႄႈ ဝိၸိၵိတ်ႉသႃႇၼႆႉ တူၵ်းၶၢတ်ႇယဝ်ႉဢႃႈ။ ၵူၺ်းၵႃႈ ယင်းၵိုတ်းထႅင်ႈယူႇ လေႃးၽလႄႈသင် မႃႇၼလႄႈသင် ယင်းၵိုတ်းထႅင်ႈ ၵုၵ်ႉၵုတ်ႉၸ ႁိရိ ဢေႃးတပ္ပ ၸိူဝ်းၼႆႉလႄႈသင် မၼ်းယင်းၶၢင်ႉယူႇ ၵိလေႇသႃႇၼႆႉ မေႃးႁၸိူဝ်းၼႆႉ မၼ်းယင်းမီးယူႇလႄႈ မၼ်းယင်းၵိုတ်းထႅင်ႈပႅတ်ႇတူဝ်။ ပေႃးဝႃႈမၼ်းၵိုတ်းထႅင်ႈပႅတ်ႇတူဝ် ဢဝ်ပႅတ်ႇတူဝ်ၼၼ်ႉၼႃႇ မႃးႁုပ်ႈႁူဝ်ယဝ်ႉၵေႃႈ ၽႃႇသပ်းတတ်းပႅတ်ႈၵမ်းလဵဝ်ၵၼ်ၼႃႇ။ ဢဝ်မၵ်ႉၵသဵတ်ႈၸႃႇတူဝ်ၼႆႉဢႃႇ ဢၼတ်ႉတသမ်ႇမႃႇသင်ႇၵပ်ႉပတူဝ်ၼႆႉဢႃႇ လွင်ႈတၢင်းႁၼ်သမ်ႇမႃႇတိတ်ႉထိ ႁၼ်ဝႃႈမၼ်းၸဵပ်းယူႇလီလီဢႃႇ မၼ်းတုၵ်ႉၶၶၢၼ်ၸႂ်ယူႇလီလီဢႃႇ ဢၼ်တီႈမၼ်းပဵၼ်ယူႇမီးယူႇၼႆႉ ဢမ်ႇမီးသင်ဢႃႇ လိူဝ်သေဢၼ်တုၵ်ႉၶ တီႈမၼ်းၽုတ်းပေႃႇယူႇတီႈမၼေႃးဝိၺ်ႇၺၢၼ်ႇ တီႈထၢတ်ႈၸႂ်တူဝ်ၼႆႉၼႆႉ တီႈဢၼ်ၸႂ်ႁပ်ႉႁူႉတူဝ်ၼႆႉၼႆႉ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆၵေႃႈ မၵ်ႉၵသဵတ်ႈၸႃႇၼႆႉၵေႃႈ လုၵ်ႉဢဝ်တီႈသမ်ႇမႃႇသင်ႇၵပ်ႉပၼႆႉၵေႃႈ ၶိုၼ်ႈမႃးၽႃႇသပ်းတတ်းပႅတ်ႈၵမ်းလဵဝ်ၵၼ် ၼႂ်းၵိလေႇသႃႇပႅတ်ႇတူဝ်ၼႆႉၵေႃႈ ၶၢတ်ႇတူၵ်းၵႂႃႇၵမ်းလဵဝ်ၵေႃႈ မၵ်ႉသၢမ် ၽူဝ်ႇသၢမ် ဢၼ်တီႈလႆႈဝႆႉဢွၼ်တၢင်းသွင်ယဝ်ႉၼႆလႄႈ ၽႃႇသပ်းတတ်းပႅတ်ႈၵေႃႈ ၶၢတ်ႇတူၵ်းပႅတ်ႈၵမ်းလဵဝ်။ ပေႃးၶႃႈၽႃႇသပ်းတတ်းပႅတ်ႈယဝ်ႉၼႆၵေႃႈ ၵိလေႇသႃႇၼိရေႃးထ ၵိလေႇသႃႇၼိရေႃးထ ဢရႁမ်ႇ ၵိူတ်ႇၶိုၼ်ႈမႃးပဵၼ်ဢရႁမ်ႇ လႆႈၽေႃးထိၺၢၼ်ႇ။ ၸဝ်ႈရႁၢၼ်းတႃႇၼၼ်ႉၵေႃႈ တူၵ်းပဵၼ်ၽေႃးထိၺၢၼ်ႇၵႂႃႇ ၸဝ်ႈဝတ်ႉပၢၼ်ႉၼၼ်ႉ။ ပေႃးၽႃႇသပ်းတတ်းပႅတ်ႈယဝ်ႉၵေႃႈ တူၵ်းပဵၼ်ရႁၢၼ်းတႃႇ ႁွင်ႉဝႃႈ ၵိလေႇသႃႇၼိရေႃးထ။ ဢၼ်ၼႆႉဝႃႈ တူဝ်ၼႆႉယင်းတိုၵ်ႉမီးယူႇ ၵူၺ်းၵႃႈ ၸၢမ်ႇပူၺ်ႈၼိပ်ႉပၢၼ်ႇ ႁွင်ႉဝႃႈ ၸၢမ်ႇပူၺ်ႈၼိပ်ႉပၢၼ်ႇလိပ်းၼၼ်ႉၼႃႇၼေႃႈ ယင်းတိုၵ်ႉမီးတူဝ်ၶၼ်ႇထႃႇယူႇ။ ပေႃးမိူဝ်ႈလႂ်တၢႆပႅတ်ႈယဝ်ႉ ပိူၼ်ႈႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ ၶၼ်ႇထႃႇၼိရေႃးထဝႃႈ။ ၶၼ်ႇထႃႇၼႆႉ လပ်းသုတ်းသဵင်ႈၵဵင်ႈၵႂႃႇယဝ်ႉ ဢမ်ႇၵႂႃႇမီးထႅင်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ ဢၼ်မၼ်းၽႃႇသပ်းတတ်းပႅတ်ႈၵိလေႇသႃႇၼႆႉ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉၵေႃႈ မီးသွင်ပိူင်ဢႃႈ။ ၼိပ်ႉပၢၼ်ႇတီႈဢၼ်ယင်းတိုၵ်ႉမီးတူဝ် ဢၼ်ႁဝ်းႁၼ်ယူႇ ၵူၼ်းသွင်ၶႃ မိုဝ်းသွင်ၶွၼ် ႁူဝ်ၼိုင်ႈပွတ်း တူဝ်ၼိုင်ႈပွတ်းၼၼ်ႉ ဢၼ်ပိူၼ်ႈပဵၼ်ဢရထၽူဝ်ႇၼၼ်ႉၼႃႇ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ ပဵၼ်ၶၼ်ႇထႃႇၼိရေႃးထ ဢေႃႈ ပဵၼ်ၵိလေႇသႃႇၼိရေႃးထ။ ဢၼ်ၼႆႉၵေႃႈ တူၵ်းပဵၼ်ရႁၢၼ်းတႃႇ။ ၵမ်းၼႆႉ ၸဝ်ႈပတိယၼႆႉ သမ်ႉတူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၵွပ်ႈပိူဝ်ႈဢဝ်လွင်ႈတၢင်းၸႂ်ႁပ်ႉႁူႉ တီႈဢၼ်ပွင်ႇၸႅင်ႈလႅင်းၸႂ် ဢၼ်ၸႂ်ႁူႉတူဝ်ၼႆႉ ဢၼ်မၼ်းႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇၶၢၼ်ၸႂ် တုၵ်ႉၶၶၢၼ်ၸႂ်ၼႆ တုၵ်ႉၶၶၢၼ်ၸႂ် တီႈဢၼ်မၼ်းပဵၼ်ယူႇ ၸႂ်တီႈဢၼ်မၼ်းႁပ်ႉႁူႉၼႆႉ မၼ်းဢမ်ႇၸႂ်ႈၵဝ်လူး၊ မၼ်းၸင်ႇတေၽႃႇသပ်းတတ်းပႅတ်ႈတီႈၸႂ် ဢၼ်ၸႂ်ႁပ်ႉႁူႉတူဝ်ၼႆႉ ၵေႃႈတေဝႃႈတႄႉ။ ပေႃးဝႃႈၸႂ်ႁပ်ႉႁူႉၼႆႉ ဝၢင်းပႅတ်ႈလႆႈယဝ်ႉၼႆၵေႃႈ မၼ်းလပ်းပႅတ်ႈတီႈၸႂ်ဢၼ်ႁပ်ႉႁူႉ ၶၢတ်ႇတီႈၸႂ်ႁပ်ႉႁူႉ။ ပေႃးၸႂ်ႁပ်ႉႁူႉၶၢတ်ႇပႅတ်ႈယဝ်ႉၼႆၵေႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇ ဢၼ်ဝေႇတၼႃႇၼၼ်ႉၵေႃႈႁၢႆပႅတ်ႈ။ ပေႃးဝေႇတၼႃႇႁၢႆပႅတ်ႈယဝ်ႉၵေႃႈ ယုၵ်ႈဢၼ်မၼ်းတူင်ႉယူႇၼႂ်းတူဝ်ႁဝ်းၼႆႉ ဢၼ်မၢၵ်ႇႁူဝ်ၸႂ်တူင်ႉတူင်ႉယူႇၼႆႉၵေႃႈ ၵိုတ်းပႅတ်ႈ။ ပေႃးၵိုတ်းပႅတ်ႈယဝ်ႉၵေႃႈ ၶဝ်ႈၵႂႃႇတီႈပဵၼ် ၶဝ်ႈၵႂႃႇတီႈပဵၼ် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ။ မၵ်ႉၼႆႉ မၼ်းၽႃႇသပ်းတတ်းပႅတ်ႈ ပိူၼ်ႈႁွင်ႉဝႃႈမၵ်ႉ။ ၽူဝ်ႇၼၼ်ႉၵေႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၽူဝ်ႇ ႁွင်ႉဝႃႈသေႃးတႃႇပၼ်ႇၼၼ်ႉ ႁွတ်ႈၵႂႃႇထိုင်တီႈပဵၼ် သေႃးတႃႇပတ်ႉတိၽူဝ်ႇ ပဵၼ်ၸိူင်ႉၼၼ်ၼႃႇ။ ၸဝ်ႈၽတ်ႉတိယၵေႃႈ တူၵ်းပဵၼ်သေႃးတႃႇပၼ်ႇ၊ ၸဝ်ႈဝပ္ပၵေႃႈ တူၵ်းပဵၼ်ရႁၢၼ်းတႃႇ။ ၵမ်းၼႆႉ ၸဝ်ႈမႁႃႇၼၢမ်ႇလႄႈ ၸဝ်ႈဢသၸိၼႆႉ ယင်းတိုၵ်ႉပဵၼ်ၵႅမ်ယူႇ၊ တိုၵ်ႉပဵၼ်လွင်းယူႇ၊ ပႆႇပဵၼ်ဢရိယႃႇတိူဝ်ႉ။ ၸဝ်ႈမႁႃႇၼၢမ်ႇၼႆႉ တိုၵ်ႉပဵၼ်လွင်းသေႃးတႃႇပၼ်ႇယူႇ၊ ဢၼ်ပိူၼ်ႈဝႃႈ သၢင်ႇလွင်း သၢင်ႇလွင်းၼၼ်ႉ ဢၼ်ၼႆႉ ၸဝ်ႈလွင်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢရိယႃႇ လွင်းဢရိယႃႇ။ ၵမ်းၼႆႉသမ်ႉ ၸဝ်ႈဢသၸိသမ်ႉ ပဵၼ်ၵႅမ်လွင်းဢရိယႃႇ ၵေႃႈယင်းပႆႇပဵၼ်ဢရိယႃႇတိူဝ်ႉ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆၵေႃႈ ႁဝ်းၵေႃႈသမ်ႉလႅင်းႁႂ်ႈ လွင်ႈတၢင်းဢၼ်တီႈမၼ်းတေၽႃႇသပ်းတတ်းတီႈလႂ် ယွၼ်ႉပိူဝ်ႈသင်လႄႈ ၼိပ်ႉပၢၼ်ႇမီးၸိူင်ႉႁိုဝ်ၼေႃႈ၊ သဢုပတိသၼိပ်ႉပၢၼ်ႇ ဢၼုပတိသေႇသၼိပ်ႉပၢၼ်ႇ ၵိလေႇသႃႇၼိရေႃးထ လႄႈ ၶၼ်ႇထႃႇၼိရေႃးထ မၼ်းမီးဝႆႉသွင်ဢၼ်။ ၼိရေႃးထၼၼ်ႉဝႃႈၼႆႉ မၼ်းမူတ်းသုတ်းသဵင်ႈၵဵင်ႈၵႂႃႇ ဢမ်ႇမီးလိူဝ်သေဢိတ်းဢႃႈ။ ၵိလေႇသႃႇၼႆႉ သဵင်ႈပႅတ်ႈမူတ်းဢႃႈ ၵိုတ်းၵိရိယႃႇမၼ်းၵႄႈ။ တွၼ်ႈဝႃႈ ၸဝ်ႈရႁၢၼ်းတႃႇလႄႈ ပုထုဇၼ်ႇ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ပုထုဇၼ်ႇၼႆႉ ဢႃႇႁႃႇရတၢင်းၵိၼ် ၵိၼ်ၶဝ်ႈၵႂႃႇ ထႅင်ႈႁႅင်းၼိူဝ်ႉႁႅင်းလိူတ်ႇ ထၢတ်ႈၾႆးၽဝ် ၶီႈပႅတ်ႈ ယဵဝ်ႈပႅတ်ႈဝႃႈ ပေႃးပဵၼ်ပုထုဇၼ်ႇ။ ပေႃးပဵၼ်ရႁၢၼ်းတႃႇၼႆႉ ဢမ်ႇပဵၼ်ၸိူင်ႉၼၼ်။ ဢႃႇႁႃႇရတၢင်းၵိၼ် ၵိၼ်ၶဝ်ႈၵႂႃႇ ထႅင်ႈႁႅင်းၼိူဝ်ႉႁႅင်းလိူတ်ႇ ယဝ်ႉၵေႃႈ ယဵဝ်ႈပႅတ်ႈ ၶီႈပႅတ်ႈ ဢမ်ႇမီးၾႆးဝႃႈ ထၢတ်ႈၾႆးဢမ်ႇမီးဝႃႈ ထၢတ်ႈၾႆးၽဝ်ၼႆႉ ဢမ်ႇမီးဢႃႈ ၾႆးၼႆႉသုတ်းယဝ်ႉဢႃႈ။ ပေႃးပဵၼ်ရႁၢၼ်းတႃႇၼႆႉ ဢမ်ႇမီးဢႃႈ ထၢတ်ႈၾႆးၼႆႉ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းဢွၼ်ႇလူင်းၵႂႃႇမူတ်းမူတ်း သုတ်းသဵင်ႈၵႂႃႇမူတ်းမူတ်းဢႃႈ ထၢတ်ႈၾႆးၼႆႉၵေႃႈဢမ်ႇမီးဢႃႈ။ ဢၼ်ၼႆႉ ၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းဢဝ်မႃးၸႂ်ႉတိုဝ်းၵမ်ႁူဝ်ၼႆႉ ၵွပ်ႈပိူဝ်ႈမၼ်းမိူၼ်ၼင်ႇပဵၼ်ၶူးပဵၼ်သြႃႇႁဝ်းၵေႃႉၼိုင်ႈ ႁဝ်းၵေႃႈလႆႈမႃးႁေႃးယူႇၵူႈပွၵ်ႈ။ ပေႃးပၢင်တြႃးမိူဝ်ႈလႂ်ၼႆၵေႃႈ မၼ်းတေပဵၼ်လႅၵ်ႈလၢႆႈၵႂႃႇၵူႈပွၵ်ႈၵႃႈႁဝ်းဝႃႈ မၼ်းတေဢမ်ႇၵႂႃႇၸွမ်း တေဢမ်ႇမိူၼ်ဢၼ်ၵဝ်ႇဢၼ်လဵဝ်ဢၼ်ၵဝ်ႇ။ ၵွပ်ႈပိူဝ်ႈၼႂ်းပွၵ်ႈၼႆႉၼႆၵေႃႈ မၼ်းလူႉတီႈလႂ်ၵွႆတီႈလႂ် မၼ်းသမ်ႉၵိုတ်းသင်ယူႇ ၵိလေႇသႃႇၼႆႉ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ၵေႃႉလႂ်သမ်ႉပဵၼ်ရႁၢၼ်းတႃႇၵႂႃႇ ၵေႃႉထုၼ်းၼိုင်ႈ မိူဝ်ႈလိူၼ် 8 လွင်ႈ 1 ၶမ်ႈၼႆႉ ပဵၼ်ၸဝ်ႈၵေႃးရၺ်ႇၺ တူၵ်းပဵၼ်ရႁၢၼ်းတႃႇၵႂႃႇ ၵွပ်ႈပိူဝ်ႈႁုပ်ႈႁူဝ်တီႈယုၵ်ႉတူဝ်ၼၼ်ႉၼႃႇ ဢဝ်လွင်ႈတၢင်း ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရလႄႈ မႃးယုပ်ႈႁူဝ်တီႈဢၼ်လွင်ႈတၢင်း ယုၵ်ႉတီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉလႄႈ ပဵၼ်ဢၼုလေႃးမၺၢၼ်ႇၵမ်းလဵဝ်လႄႈ ၽႃႇသပ်းတတ်းပႅတ်ႈလႄႈ ၵွႆပႅတ်ႈ မိူဝ်ႈလိူၼ် 8 လွင်ႈ 1 ၶမ်ႈ ထိုင်တီႈ ၸဝ်ႈဝပၼႆႉ သမ်ႉမႃးၵွႆပႅတ်ႈတီႈမၼေႃးဝိၺ်ႇၺၢၼ်ႇ ၸႂ်ဢၼ်ႁပ်ႉႁူႉၼၼ်ႉ ဢဝ်တင်းရုပ်ႈလႄႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မႃးႁုပ်ႈႁူဝ်တီႈၸႂ်တူဝ်ၼၼ်ႉလႄႈ ၽႃႇသပ်းတတ်းပႅတ်ႈၵမ်းလဵဝ် တူၵ်းပဵၼ်ရႁၢၼ်းတႃႇၵႂႃႇသူႇတီႈသွင် မိူဝ်ႈလိူၼ် 8 လွင်ႈ 2 ၶမ်ႈ ၵေႃႈၼႆ ၸဝ်ႈဝပသမ်ႉတူၵ်း ၸဝ်ႈၽတ်ႉတိယၼႆႉ သမ်ႉတူၵ်းပဵၼ်သေႃးတႃႇပၢၼ်ႇၵႂႃႇ မိူဝ်ႈလိူၼ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇယဝ်ႉၼႆႉ ၵိုတ်းတင်းၵိလေႇသႃႇတင်းပႅတ်ႇတူဝ် ယင်းပႆႇၶၢတ်ႇတိူဝ်ႉ တေႃႇထိုင်ၽြႃးပဵၼ်ၸဝ်ႈ ပေႃးႁေႃးတြႃးသုတ်းၵႂႃႇယဝ်ႉ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ၵပ်းၵၢႆႇလူၺ်ႈလွင်ႈရူႇပၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ ဝိၺ်ႇၺႃႇၼၶၼ်ႇထႃႇ ၸႂ်ၼႆႉၵေႃႈဢမ်ႇ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ ဝေႇတၼႃႇၼၶၼ်ႇထႃႇ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ သၺ်ႇၺႃႇၼၶၼ်ႇထႃႇ သၺ်ႇၺႃႇ ဢၼ်ၸဵပ်းမၼ်းၵေႃႈ ၸဵပ်းဝႆႉယူႇပၢႆတိၼ်လႄႈသင် ၸဵပ်းဝႆႉယူႇတီႈၵူၼ်ႈၶိတ်ႇလႄႈသင် ၸဵပ်းလဵၵ်ႉလဵၵ်ႉဝႆႉယူႇတီႈလႂ်တီႈၼိုင်ႈ တီႈမၼ်းၶၢၼ်ဢူၵ်းၶၢၼ်ၸႂ်လႄႈၼႆ ဢၼ်ႁွင်ႉဝႃႈ သၺ်ႇၺႃႇ တူဝ်ၼၼ်ႉ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ သၺ်ႇၺႃႇတူဝ်ၼၼ်ႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ တီႈလွင်ႈတၢင်းဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၢၼ် တီႈမၼ်းပဵၼ်ယူႇႁၼ်ယူႇလီလီငၢမ်းငၢမ်း မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယဝ်ႉၼၼ်ႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ယႃႇပေထၢင်ႇဝႃႈ ပေႃးႁဝ်းတူၺ်းၸဵပ်းတူၺ်းၵႅၼ်ႇ ပေႃးမၼ်းလူႉၵႂႃႇပဵၼ်ၼိပ်ႉပၢၼ်ႇ ပႆႇၸႂ်ႈၼၼ်ႉ မၼ်းတိုၵ်ႉပဵၼ်သင်ႇၶႃႇရယူႇ ဢမ်ႇပႆႇပဵၼ်ဢသင်ႇၶႃႇရတိူဝ်ႉ။ ပေႃးမိူဝ်ႈလႂ်မၼ်းပဵၼ်ဢသင်ႇၶတထၢတ်ႈၵွၼ်ႇ မၼ်းၸင်ႇတေႁွတ်ႈထိုင်တီႈပဵၼ်ဢရိယႃႇ။ ပေႃးမၼ်းယင်းတိုၵ်ႉပဵၼ်သင်ႇၶႃႇရထၢတ်ႈယူႇၼၼ်ႉၼႆႉ မၼ်းပႆႇႁွတ်ႈတိူဝ်ႉ မၼ်းယင်းတိုၵ်ႉပဵၼ်လူႉၼႃႇ မၼ်းတိုၵ်ႉပဵၼ်သင်ႇၶႃႇရယူႇ မၼ်းယင်းတိုၵ်ႉပဵၼ်ပဵၼ်လူႉလူႉၼႆႉ မၼ်းပႆႇသုတ်းတိူဝ်ႉၼၼ်ႉ မၼ်းလူဝ်ႇတူၺ်းႁႂ်ႈမၼ်းသုတ်းသုတ်းဢႃႈ မၼ်းၸင်ႇတေ ပေႃးမၼ်းသုတ်းဢဝ်ၵိုတ်းပႅတ်ႈၵမ်းလဵဝ်ၼၼ်ႉ ဢၼိၸ်ႉၸၼၼ်ႉ ဢၼ်သိုပ်ႇပဵၼ်သိုပ်ႇလူႉမီး ၼိမ်ဝႆႉ မီးဢၼိၸ်ႉၸ မီးတုၵ်ႉၶ ဢၼတ်ႉတၼၼ်ႉၼႆႉၵေႃႈ ဢမ်ႇလူဝ်ႇဝူၼ်ႉ။ မၼ်းတိုၼ်းမီးမႃးႁင်းၵူၺ်းမၼ်းၼႃႇ။ ပေႃးမၼ်းၶႂ်ႈ ပေႃးႁဝ်းဝူၼ်ႉၸပ်းမဵဝ်းမၼ်းၵေႃႈ မၼ်းၶိုၼ်ႈမႃးၽႃႇသပ်းတတ်းပႅတ်ႈႁင်းၵူၺ်းမၼ်း။ မၼ်းတေၶဝ်ႈၵႂႃႇပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် တီႈဢၼ်မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ႁဝ်းသမ်ႉထၢင်ႇဝႃႈပဵၼ်ၼိပ်ႉပၢၼ်ႇ ထူပ်းယဝ်ႉယဝ်ႉ တြႃး ဢမ်ႇပႆႇၸႂ်ႈတိူဝ်ႉ။ ပေႃးႁဝ်းယင်းယၢၵ်ႈယင်းလူႉၼႆႉ မၼ်းပႆႇသုတ်းတိူဝ်ႉ။ မၼ်းတိုၵ်ႉႁဵတ်းၵၢၼ်မၼ်းယူႇဢၼ်ၼၼ်ႉ တိုၵ်ႉသိုပ်ႇၶၢဝ်းတၢင်းယူႇ ဢၼ်တီႈလႆႈယၢၵ်ႈတေႃႇထိုင်ပေႃးသုတ်းဢၼ်ၼၼ်ႉ။ ဢၼ်တီႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ပေႃးႁဝ်းၼင်ႈ ပေႃးယၢမ်ႈဝေႇတၼႃႇလူႉမႃးၼႆႉ မၼ်းတေႁၼ်ဢႃႈ။ ပေႃးႁဝ်းတူၺ်းၸဵပ်းၵႅၼ်ႇတူင်ႉတွတ်ႇၼႆႉသင်ၼႆ လူႉပႅတ်ႈ လူႉပႅတ်ႈလႄႈ ၼၼ်ႉၵေႃႈ ႁဝ်းဝူၼ်ႉထၢတ်ႈလိၼ်ၼမ်ႉလူမ်းၾႆးလႄႈ လူႉပႅတ်ႈလႄႈ လူႉပႅတ်ႈလႄႈ မၼ်းလူဝ်ႇတူၺ်း တူၺ်း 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 တေႃႇထိုင်ပေႃးသုတ်းဢႃႈ။ တေသုတ်းလႆႈၸိူင်ႉႁိုဝ်ၼႆ လူဝ်ႇၼင်ႈႁိုင်ႁိုင်။ ပေႃးႁဝ်းၼင်ႈလႄႈ မၼ်းၸဵပ်းယူႇၼႆၵေႃႈ လူဝ်ႇၼင်ႈႁိုင်ႁိုင် 3 ၸူဝ်ႈမူင်းၼႆႉ 4 ၸူဝ်ႈမူင်းၼႆႉ 5 ၸူဝ်ႈမူင်းၼႆႉ 6 ၸူဝ်ႈမူင်းၼႆႉ ႁဵတ်းၸိူင်ႉၼႆ မၼ်းၸင်ႇတေသုတ်းလႆႈ။ ပေႃးဝၼ်းမိူဝ်ႈၼႆႉ ႁဝ်းၼင်ႈသၢမ် မိူဝ်ႈၽုၵ်ႈၼင်ႈသီႇ မိူဝ်ႈႁိုဝ်းၼင်ႈႁႃႈ မိူဝ်ႈၼိုင်ႈၼင်ႈႁူၵ်း ပေႃးဢၼုလေႃးမၺၢၼ်ႇမၼ်းၵိူတ်ႇၶိုၼ်ႈမႃးယဝ်ႉၵေႃႈ ဢတ်ႉတမၼ်းဢွၵ်ႇမႃးယဝ်ႉၼႆႉ မၼ်းတေၽႃႇသပ်းတတ်းပႅတ်ႈၵမ်းလဵဝ်ၵၼ်။ လၢႆးမၼ်း ၵူၺ်းၵႃႈ မၼ်းယင်းပဵၼ်လူႉၸိူင်ႉၼၼ်ၼႆႉ ႁဝ်းသမ်ႉၶိုၼ်းဢဝ်တၢင်ႇသုင်ဢဝ်ၵမ်းၼႆႉ လၢႆးမၼ်းမီးၼမ်ၼႃႇ။ ပေႃးႁဝ်းတၢင်ႇတႅမ်ႇၼႆႉ မၼ်းလိုၼ်းၵႂႃႇလူး။ ႁဝ်းလူဝ်ႇလႆႈတၢင်ႇသုင်ဢဝ်ၵမ်းၼႆႉ တၢင်ႇႁႂ်ႈမၼ်းသုင်ၼိတ်ႉၼိုင်ႈ။ ပေႃးႁဝ်းယၢမ်ႈဢဝ်ၶႂႃမႃးသၢႆႉၼႆၵေႃႈ ဢဝ်သၢႆႉမႃးၶႂႃတူၺ်း။ ၼႆႉ ပေႃးႁဝ်းယၢမ်ႈတႅမ်ႇၵေႃႈ တၢင်ႇၶိုၼ်ႈသုင်။ ၵူၺ်းၵႃႈ တၢင်ႇသုင်ၵေႃႈ ယင်းတိုၵ်ႉယူႇ ယင်းတိုၵ်ႉပႆႇၸဵပ်းတႄႉတႄႉ ယင်းတိုၵ်ႉလူႉၼႆႉ ၼႆၸိုင် တၢင်ႇမႁႃႇပလိၼ်ႇ ၼင်ႈမႁႃႇပလိၼ်ႇၵမ်းလဵဝ်။ ပေႃးပဵၼ်ၼၼ်ၵေႃႈ မၼ်းတေၸူႉမႃး မၼ်းလူႉငၢႆႈငၢႆႈၵမ်းၼႆႉ ႁဝ်းၵေႃႈလူဝ်ႇတူၺ်းၵေႃႈ မၼ်းတေငၢႆႈၶိုၼ်ႈ။ ၵူၺ်းၵႃႈ မၼ်းတေၸဵပ်း ၵူၺ်းၵႃႈ မၼ်းတေငၢႆႈ။ ဢၼ်ၼႆႉၵေႃႈ ပဵၼ်လၢႆးၵႄႈမၼ်း။ ၵွပ်ႈပိူဝ်ႈၼၼ် မၼ်းသမ်ႉမႃးၵိုၵ်းၸွမ်း ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ။ ၵွပ်ႈပိူဝ်ႈ ဢၼ်တီႈမၼ်းပဵၼ်ယူႇ မီးယူႇၼႆႉ ဢမ်ႇမၼ်ႈဢမ်ႇၵိုမ်း၊ ယုၵ်ႉၼႆႉၵေႃႈ ဢမ်ႇမၼ်ႈဢမ်ႇၵိုမ်း၊ ဝိၺ်ႇၺၢၼ်ႇၼၼ်ႉၵေႃႈ ဢမ်ႇမၼ်ႈဢမ်ႇၵိုမ်း၊ ဝေႇတၼႃႇၼၼ်ႉၵေႃႈ ဢမ်ႇမၼ်ႈဢမ်ႇၵိုမ်း၊ သၺ်ႇၺႃႇၼၼ်ႉၵေႃႈ ဢမ်ႇမၼ်ႈဢမ်ႇၵိုမ်း၊ သင်ႇၶႃႇရၼၼ်ႉၵေႃႈ ဢမ်ႇမၼ်ႈဢမ်ႇၵိုမ်း။ ၼႆႉ ပေႃးမၼ်းယင်းတိုၵ်ႉမီး ဢမ်ႇမၼ်ႈဢမ်ႇၵိုမ်းယူႇၼၼ်ႉၼႆႉ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ယင်းတေတုၵ်ႉၶယူႇ ဢမ်ႇပႆႇထိုင်တီႈသုတ်းတိူဝ်ႉ။ တုၵ်ႉၶယင်းပႆႇသုတ်းပႆႇသဵင်ႈတိူဝ်ႉ ယင်းတေတုၵ်ႉၶယူႇ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼၼ်ႉ မၼ်းၵိူတ်ႇယဝ်ႉ တင်ႈယူႇယဝ်ႉ ယဝ်ႉၵေႃႈလူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ၊ မၼ်းတေႁဵတ်းၵၢၼ်ၸိူင်ႉၼႆၵႂႃႇတိၵ်းတိၵ်း။ ၸွင်ႇဝႃႈ ႁႂ်ႈႁဝ်းမေႃၽႃႇသတ်းတတ်းပႅတ်ႈဝၢင်း ႁႂ်ႈလႆႈ ဝႃႈမၼ်းဢမ်ႇၸႂ်ႈၵဝ်။ တေႃႇထိုင်ပေႃးမၼ်းတေဢမ်ႇမီးၵဝ်ယဝ်ႉ ၵဝ်ၼၼ်ႉတူၵ်းပႅတ်ႈယဝ်ႉၼႆ မၼ်းၸင်ႇတေၵိုတ်းပႅတ်ႈဢႃႈ။ ဢၼိၸ်ႉၸၼႆႉ ၸင်ႇတေၵိုတ်းပႅတ်ႈ၊ တုၵ်ႉၶၼႆႉ ၸင်ႇတေသုတ်းပႅတ်ႈ၊ ဢၼတ်ႉတၼႆႉ ၸင်ႇတေၵိုတ်းပႅတ်ႈ။ ပေႃးဢၼိၸ်ႉၸၵိုတ်းပႅတ်ႈယဝ်ႉၵေႃႈ ၶဝ်ႈၵႂႃႇတီႈပဵၼ်ၼိၸ်ႉၸ မၼ်ႈၵိုမ်း ပဝ်ႇဝႆႉ ဝဝ်ဝႆႉ မူၼ်ႈဝႆႉ ၸူမ်းဝႆႉ သိူဝ်းဝႆႉ ဢမ်ႇမီးသင်မႃးသုၵ်ႉသၵ်ႉ။ ပေႃးတုၵ်ႉၶသုတ်းယဝ်ႉၼႆၵေႃႈ သုၶ ဢၼ်ဝႃႈၼႆႉ မၼ်းတေၵိူတ်ႇၶိုၼ်ႈမႃးၵမ်းလဵဝ်။ ပေႃးဝႃႈတုၵ်ႉၶတေသုတ်းယဝ်ႉၼႆၵေႃႈ သုၶၼႆႉၵိူတ်ႇၵမ်းလဵဝ်။ ၵမ်းၼႆႉ ပေႃးဢၼတ်ႉတႁဵတ်းၵၢၼ်သုတ်းယဝ်ႉၼႆၵေႃႈ ဢမတ ဢၼ်ဝႃႈၼႆႉ ၵိူတ်ႇၶိုၼ်ႈၵမ်းလဵဝ်။ သင်ႇၶႃႇရ ယၢဝ်းဢမ်ႇယၢဝ်းႁႃႉ၊ ၸႂ်ၽူင်ႉဢမ်ႇၽူင်ႉႁႃႉ၊ ၸႂ်ပိဝ်ဢမ်ႇပိဝ်ႁႃႉ၊ ၸႂ်ၵဝ်ႇ ၸႂ်ၸဝ်ႈၵဝ်ႇ တီႈဢၼ်မီး လေႃးၽ တေႃးသ မေႃးႁၼႆႉ ယွမ်းဢမ်ႇယွမ်းႁႃႉ၊ မူတ်းဢမ်ႇမူတ်းႁႃႉ၊ ဢတ်ႉတတိတ်ႉထိၼႆႉ တူၵ်းဢမ်ႇတူၵ်းႁႃႉ၊ ဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈၼႆႉ မီးဢမ်ႇမီးဢႃႉၼႆ မၼ်းႁၼ်ၵမ်းလဵဝ်။ ၶဝ်ႈၵႂႃႇပဵၼ်ဢမတၵေႃႈ ႁၼ်ၵမ်းလဵဝ်။ ဢေႃႈ ဢတ်ႉတတိတ်ႉထိၼႆႉ တူၵ်းပႅတ်ႈယဝ်ႉဢႃႉ၊ ၵဝ်ဢၼ်ဝႃႈၼႆႉ ဢမ်ႇမီးယဝ်ႉဢႃႉ။ ဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈၼႆႉၵေႃႈ ဢမ်ႇမီးဢႃႉ။ ဢမ်ႇမီးလွင်ႈတၢင်းသူင်သႆ၊ ဢမ်ႇမီးလွင်ႈတၢင်းလင်းလေးသူင်သႆ၊ ဢမ်ႇမီးလွင်ႈတၢင်းထၢင်ႇၽိတ်းထၢင်ႇပိူင်ႈသင် လိူဝ်သေၽြႃးတြႃးသင်ႇၶႃႇယဝ်ႉ။ မၼ်းၵေႃႈႁူႉလူၺ်ႈတူဝ်ၽႂ်ၸႂ်မၼ်း၊ မၼ်းတေပဵၼ်ၸိူင်ႉၼၼ် ပေႃးမၼ်းႁွတ်ႈၸွတ်ႇထိုင်တႄႉ။ ၵွပ်ႈပိူဝ်ႈၼၼ်ၼႆလႄႈၵေႃႈ သူမ်ၶူၼ်းဝေးလႃး ၶၢဝ်းယၢမ်းမၼ်းၵေႃႈ ပေႃးလီယဝ်ႉၼႆ။ ယွၼ်ႉပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ႁႂ်ႈႁဝ်း ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်။ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆႉ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွၼ်ႈၼႆႉ သၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းၼႆႉပဵၼ်တြႃး။ တႄႇဝႃႈ ဢၼ်ႁဝ်းၼင်ႈတြႃး တြႃးၼႆႉပဵၼ်သင် ပဵၼ်ထမ်း။ ထမ်းၼႆႉပဵၼ်သင် ပဵၼ်တြႃး။ တြႃးၼႆႉသမ်ႉပဵၼ်သင် ပဵၼ်ဢၼတ်ႉတ။ ႁႂ်ႈႁဝ်းပွင်ႇ ဢၼ်ႁဝ်းၼင်ႈတြႃးၼၼ်ႉ ပဵၼ်ဢၼတ်ႉတ။ ၽႃတြႃးၵေႃႈပဵၼ်ဢၼတ်ႉတ၊ ဢၼ်တြႃးၼႆႉၵေႃႈပဵၼ်ဢၼတ်ႉတ၊ ဢၼ်တီႈတတ်းတြႃး ဢၼ်တတ်းဢတ်ႉတၼၼ်ႉၵေႃႈပဵၼ်ဢၼတ်ႉတ၊ ဢၼ်ထိုင်ၵႂႃႇၼၼ်ႉၵေႃႈပဵၼ်ဢမတ ပဵၼ်ၸိူင်ႉၼႆ။ ဢၼ်ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ်ၼႆသင် ဝူၼ်ႉၼႆသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႃႇ။